ပေႃးလၢတ်ႈလွင်ႈဝႃႈ တႆးႁဝ်းပဵၼ်ၼၼ်ပဵၼ်ၼႆယူႇဝႃႈ ဢမ်ႇပေႃးလႆႈၸႂ်ၶႃႈၼေႃႈ။ ၶႃႈတေမႃးလၢတ်ႈလွင်ႈဝႃႈ ယွင်ႇဢီႈသင်ၼႆ ဝၢႆးဢွၵ်ႇဝႃႇယဝ်ႉ ဢွၼ်ၵၼ်ၵႃႈၼူၵ်ႉၵႃႈတူဝ်းၼႆၵေႃႈ ပေႃးတူၺ်းမိူၼ်ၵူၼ်းယွင်ႇဝႆႉၶႃႈ။ ပီႈၼွင်ႉၶဝ်တူၺ်းတႄႉ တေမိူၼ်ႁဝ်းၶႃႈ ၼႂ်းသုၼ်ႇတူဝ်ၶႃႈတူၺ်းတႄႉ ၼႂ်းသၢႆတႃၶႃႈတူၺ်းတႄႉ မိူၼ်ၵူၼ်းယွင်ႇၶႃႈ။ တူဝ်တွင်ႇၵူၺ်ႈၼႆၵေႃႈ ၵူၼ်းယွင်ႇၶႃႈၼေႃႈ။ ဢၼ်မႃးၼုင်ႈၶူဝ်းယၵ်းၶူဝ်းယၵ်းသေလႄႈ မႃးဢဝ်သင်ႁေႃႇၸွမ်းတူဝ်သေလႄႈ ႁဵတ်းၵူၼ်းၶူၼ်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၵူၼ်းယွင်ႇထႅင်ႈ မိူၼ်ၵူၼ်းယွင်ႇၶႃႈၼႆႉ။ ၸိူဝ်းၼႆႉၵေႃႈ မိူၼ်ၵူၼ်းယွင်ႇ။ ယဝ်ႉၵေႃႈ တူဝ်ၼၼ်ႉၵေႃႈ မဵဝ်းဢမ်ႇမီးၸႂ်သေလႄႈ ဢဝ်ၵူၼ်းၶဝ်ႈတၢင်းၼႂ်းသေလႄႈ တူၵ်းသူးၶႃႈၼေႃႈ။ မီးငိုၼ်းၵေႃႈ တွၼ်ႈငိုၼ်း၊ မီးတၢင်းၵိၼ်ၵေႃႈ ဢဝ်တၢင်းၵိၼ်တွၼ်ႈ ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ မိူၼ်ၵူၼ်းယွင်ႇ။ ႁဵတ်းသင်လႄႈ မိူၼ်ၵူၼ်းယွင်ႇလႃႇၼႆ ပေႃးၶႃႈမႃးတူၺ်းလွင်ႈဢၼ်ပိူင်မိူၼ်ၵူၼ်းယွင်ႇ လိုၵ်ႉလိုၵ်ႉမၼ်းၼၼ်ႉ မိူင်းႁဝ်းၶႃႈ မၢင်တီႈမၢင်တၢင်းၼႆႉ လူဝ်ႇတၢင်းၸွႆႈထႅမ်ၼႆၶႃႈၼေႃႈ။ ယွၼ်းတၢင်းၸွႆႈထႅမ် ၵမ်ႈဝႃႈၽေးၼမ်ႉထူမ်ႈၼႆၶႃႈ၊ ၵမ်ႈဝႃႈၽေးပၢင်တိုၵ်းၸိူင်ႉၼႆ။ ၶႂ်ႈဝႃႈ ပီႈၼွင်ႉၵူၼ်းၼႂ်းမိူင်းတႆးၶဝ်ၼႆႉ ၺႃးၽေးၼမ်ၼႃႇၶႃႈ ပီၼႆႉ။ ၺႃးၽေး ၶႂ်ႈဝႃႈ ၼမ်လိူဝ် ႁႅင်းလိူဝ်သေ မိူဝ်ႈပၢၼ်ၸဝ်ႈၶုၼ်သႃႇဝၢင်းၶိူင်ႈပုၼ်ႉၼေႃႈ။ ၶႃႈမႃးတူၺ်း မိူဝ်ႈပၢၼ်ၸဝ်ႈၶုၼ်သႃႇဝၢင်းၶိူင်ႈၼၼ်ႉ ၽေးၼမ်ႉထူမ်ႈ လႆႈထူပ်းၺႃးၶႃႈၼေႃႈ။ ၽေးပၢင်တိုၵ်း ဢၼ်ပဵၼ်တႆးတေႃႇတႆး တိုၵ်းၵၼ်ႁၢဝ်ႈႁႅင်းၵေႃႈ ဢမ်ႇလႆႈၺႃးၶႃႈ မိူဝ်ႈၼၼ်ႉ။ ၵူၺ်းၵႃႈ ၺႃးတီႈဢၼ် မၢၼ်ႈၶေႃႈၵူၼ်းဝၢၼ်ႈၶဝ်ႈဝဵင်းၵၼ်ၼၼ်ႉၶႃႈၼႃႇ ဢၼ်လႆႈၺႃး မိူဝ်ႈၼၼ်ႉ ၸႂ်ႈၶႃႈ။ မိူဝ်ႈပၢၼ်ၼၼ်ႉတႄႉ မၼ်းဢမ်ႇၸႂ်ႈၵႃႈပၢၼ် သူဝ်ႇသျႄႇမီႇတီႇယႃႇ၊ မၼ်းဢမ်ႇၸႂ်ႈၵႃႈပၢၼ်တီႈဢၼ် ၵူၼ်းႁဝ်းၶႃႈ တၢင်ႇလူင်းၼိူဝ်ၽိတ်းၼိူဝ်လႅင်းၶႃႈၼေႃႈ။ မၢင်တီႈမၢင်တၢင်း ပဵၼ်ၸိူင်ႉႁိုဝ်လၢႆလၢႆၵေႃႈ မဵဝ်းဢမ်ႇႁူႉဢမ်ႇႁၼ် ဢမ်ႇႁၼ်ၵၼ် ဢမ်ႇႁူႉၵၼ်ၶႃႈၼေႃႈ။ မိူဝ်ႈပၢၼ်ၼၼ်ႉ ပွတ်းၸၢၼ်းတႄႉ တေတုၵ်ႉၶ၊ ပွတ်းႁွင်ႇၵေႃႈ တေၵျေႃႇၵေႃႈမီးၶႃႈ တေမီးၶႃႈၼေႃႈ။ ယွၼ်ႉၼႆလႄႈ ၵမ်းၼႆႉ မႃးဝူၼ်ႉတူၺ်းဝႃႈ မိူဝ်ႈႁဝ်းၶႃႈၼၼ်ႉ ထူပ်းၺႃးၽေးၼႆႉ ပေႃးၸွတ်ႇပေႃးၸေး ႁဵတ်းသင်လႄႈ ႁဝ်းၶႃႈၼႆႉ သမ်ႉတိုၵ်ႉဝႃႈ ဢဝ်မူၼ်ႈဢဝ်ၵျေႃႇ ထိင်းယွင်းထိင်းယွင်း ဢမ်ႇၸႂ်ႈပွႆးထၢင်ႇလွင်းၵေႃႈ ပွႆးၼူၵ်ႉပွႆးတူဝ်း ပွႆးဢွၵ်ႇဝႃႇ ၵႃႈလိတ်ႈၵႃႈႁွင်ႇၶႃႈၼေႃႈ။ ပေႃးဝႃႈႁဵတ်းယဝ်ႉၼႆၵေႃႈ ဢွၼ်ၵၼ်တၢင်ႇလူင်းၼိူဝ်ၽိတ်းၼိူဝ်လႅင်း ၼမ်တႄႉၼမ်ဝႃႈ ပေႃးၸွတ်ႇပေႃးၸေးၶႃႈၼေႃႈ။ ၵမ်းၼႆႉ ၵူၼ်းဢၼ်ယွင်ႇ ၽၢႆႇတီႈဢၼ်ဝႃႈ ၶႂ်ႈလႆႈမေးသေလႄႈ ဢမ်ႇမီးငိုၼ်းၵေႃႈ ဢၼ်ၼႆႉၵေႃႈ မိူၼ်ၵူၼ်းယွင်ႇၶႃႈၼေႃႈ။ လူဝ်ႇတၢင်းၶႂ်ႈလႆႈၼႆႉတႄႉ ထူၼ်ႈဢူၵ်းထူၼ်ႈၸႂ်ဝႃႈ ၵူၺ်းၵႃႈ သမ်ႉဢမ်ႇမီးငိုၼ်းယိုၼ်ႈငိုၼ်းယွၼ်းၼႆၵေႃႈ ယၢပ်ႇၸႂ်ထႅင်ႈဢေႃႈၶႃႈ။ မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢမ်ႇမီးငိုၼ်းယိုၼ်ႈငိုၼ်းယွၼ်းၵေႃႈ ပေႃးၶႂ်ႈမိူၼ်ၼင်ႇၵူၼ်းယွင်ႇၶႃႈၼေႃႈ၊ တေၵႂႃႇႁႃၵူႈတီႈလႂ် တေႁႃႁိမ်တီႈလႂ် ႁဵတ်းၼႆၶႃႈၼႃႇၼေႃႈ။ ပေႃးမိူၼ်ၸိူင်ႉၼႆမႃးၼႆၵေႃႈ ၼႂ်းၸႂ်ၼႆႉ မိူၼ်ၵူၼ်းယွင်ႇမႃးလွင်ႈၼိုင်ႈဢႃႉ။ ပေႃးၶႃႈမႃးတူၺ်းၶိုၼ်း လွင်ႈဢၼ်ႁဝ်းၶႃႈ ၶီႇလူတ်ႉၶီႇၵႃး ၵႃႈၸၢတ်ႈၵႃႈသႅင်လူင်းၵၼ် ၼိူဝ်လူတ်ႉၼိူဝ်ၵႃး ႁဝ်းႁႃး ႁပ်ႉပွႆးဢွၵ်ႇဝႃႇ ႁဵတ်းပွႆးဢၼ်ၼၼ်ႉၼႃႇၼႆၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈ ပေႃးၶႃႈမႃးတူၺ်း ၸိူဝ်းၼႆႉၼႆ မိူၼ်ႁၢင်ႈမိူဝ်းၶႃႈၼၼ်ႉ မၼ်းသုၵ်ႉသၵ်ႉသင်၊ မိူၼ်ႁၢင်ႈမိူဝ်းၶႃႈၼၼ်ႉ ၵျေႃႇၼႃႇ ဢမ်ႇၸႂ်ႈၶႃႈ။ ပေႃးမိူဝ်းၶႃႈတုၵ်ႉၶ မိူဝ်းၶႃႈသုၵ်ႉသၵ်ႉ ဢမ်ႇဝႃႈလွင်ႈၵၢၼ်ငိုၼ်း ဢမ်ႇဝႃႈၵၢၼ်လွင်ႈယူႇလွင်ႈသဝ်း ဢမ်ႇဝႃႈၵၢၼ်လွင်ႈႁႆႈလွင်ႈၼႃး ဝၢၼ်ႈႁဝ်းမိူင်းႁဝ်းၼၼ်ႉ သမ်ႉပေႃးပဵၼ်ဢၼ်ယၢပ်ႇၽိုတ်ႇၵူႈၵူႈတၢင်းလႄႈ ႁဝ်းသမ်ႉဝႃႈတိုၵ်ႉမႃးမူၼ်ႈမႃးၵျေႃႇ ႁႆႇၵွင်မွင်းထိင်းယွင်းၼႆႉ မိူၼ်ၼင်ႇၵူၼ်းယွင်ႇဝႆႉ ဢမ်ႇၸႂ်ႈၶႃႈလႃႇ။ လိူဝ်သေၵူၼ်းယွင်ႇၼႆႉ မၼ်းမီးသင်ၶႃႈလူး။ ၵူၼ်းယွင်ႇဝႆႉၶႃႈၼႃႇ ႁၼ်ပိူၼ်ႈႁွင်ႉပိူၼ်ႈႁႆႈ ႁၼ်ပိူၼ်ႈ မီးလွင်ႈလိူတ်ႇလွင်ႈမႆႈသေလႄႈ ဢမ်ႇၶီဢမ်ႇငဝ် ဢဝ်ၵၢင်ၸႂ်ၸဝ်ႈၵဝ်ႇဝႃႈ ၶႂ်ႈၶူဝ်ၵေႃႈၶူဝ် ၶႂ်ႈႁုၼ်ႉၵေႃႈႁုၼ်ႉ ဢမ်ႇၸႂ်ႈၶႃႈ။ မၼ်းမိူၼ်ၸိူင်ႉၼၼ်ပႅတ်ႈၶႃႈ ၼႂ်းတႆးႁဝ်းၼႆႉ။ ပေႃးၶႃႈမႃးၼႄၵၼ်ယွင်ႇၵေႃႈ ယဝ်ႉဝႃႈ မႂ်းသမ်ႉ ၵျႃႉၼႃႇၶႅၼ်ႇၼႃႇလႄႈ ၼႆ တေဝႃႈၼႆမႃးၶႃႈၼေႃႈ။ ၶႂ်ႈဝႃႈသင်ၵေႃႈဝႃႈၶႃႈလႃႈ။ ဢၼ်ပီႈၼွင်ႉၶႂ်ႈဝႃႈၼၼ်ႉ ဢၼ်ၶႃႈၶႂ်ႈလၢတ်ႈၵေႃႈ ၶႃႈလၢတ်ႈၵႂႃႇဝႃႈၼႆ ပဵၼ်သင်ၶႃႈၼေႃႈ။ တၢင်းတေပဵၼ်ၽႆး ယွၼ်ႉပိူဝ်ႈၸိူင်ႉၼင်ႇၼႆလႄႈ ႁဝ်းၶႃႈမႃးတူၺ်း လွင်ႈ ၶိူဝ်းတႆးႁဝ်းၶႃႈၼႆႉ ၽိင်ႈငႄႈၽိင်ႈထုင်းၼႆႉ ႁဝ်းၶႃႈဢွၼ်ၵၼ်ႁၵ်ႉမၼ်းတႄႉတႄႉဝႃႈ ၵေႃႈလီယူႇၶႃႈ။ ဢၼ်ႁၵ်ႉၽိင်ႈငႄႈၽိင်ႈထုင်းၼၼ်ႉ ၵျႃႉယူႇၶႃႈ။ လွင်ႈႁၵ်ႉၽိင်ႈငႄႈၽိင်ႈထုင်းၼႆႉ ႁဝ်းဢမ်ႇပၼ်ႁူင်ႈပၼ်ႁၢႆၼၼ်ႉလီၶႃႈ။ သွၼ်ဝႆႉပၼ်လုၵ်ႈပၼ်လၢၼ် ပၼ်လုၵ်ႈႁဝ်း ပၼ်ၸိူဝ်ႉၶိူဝ်းႁဝ်း သွၼ်ဝႆႉၼႂ်းႁူင်းႁဵၼ်း သွၼ်ဝႆႉတီႈ ၶႄႇတီႈတီႈ သွၼ်ဝႆႉပၼ်ၼေႃႇတႅၼ်းၶိူဝ်း ၸိူဝ်းၼၼ်ႉမႂ်ႇၼၼ်ႉ လီၶႃႈ။ ထိုင်ၶိင်ႇၶႃႈၶၢဝ်းယၢမ်း ႁဝ်းလီမူၼ်ႈလီၵျေႃႇၼႆၵေႃႈ လီၶႃႈ ၵျေႃႇၶႃႈလႄႈ ၸၢင်ႈပဵၼ်သင်ၶႃႈလႃႇ။ ပေႃးတိုဝ်ႉတၢင်းငဝ်းလၢႆးမၼ်း ၶႅမ်ႉလႅပ်ႈယူႇ ၸႂ်ႈၶႃႈ။ တိုဝ်ႉတၢင်းငဝ်းလၢႆးမၼ်း ဢမ်ႇၶႅမ်ႉလႅပ်ႈလႄႈ ႁဝ်းမေႃၼႃႇ ၽိင်ႈငႄႈၽိင်ႈထုင်းႁဝ်း လွင်ႈၵႃႈလွင်ႈဝႅၼ်ႁဝ်းၼႆႉ ၶႅမ်ႉၼႃႇၼႆ ၶႂ်ႈပျႃးၼႄပိူၼ်ႈ ၶႂ်ႈၼႄပိူၼ်ႈ ဢၼ်ၼႆႉဢၼ်ၼႃႈသေလႄႈ ႁဝ်းမႃးၵႃႈ ႁဝ်းမႃးသႂ်ႇၶူဝ်းတႆး မႃးႁႆႇၵွင်မွင်းတႆးသေလႄႈ ၵႃႈၵႃႈဝႅၼ်ဝႅၼ် သမ်ႉပေႃးမိူၼ်ၼင်ႇၵူၼ်းလိုမ်းႁၢင်ႈလိုမ်းတူဝ်ၼၼ်ႉ ၶႃႈႁၼ်ထိုင်ဝႃႈ ၵူၼ်းၼႂ်းလူၵ်ႈသူဝ်ႇသျႄႇၼႆႉ ပိူၼ်ႈတေၶႂ်ႈၶူဝ်ႁဝ်းယူႇၶႃႈ။ ပိူၼ်ႈတိုၼ်းၶႂ်ႈၶူဝ်ၶႃႈ။ ၸုမ်းၼိုင်ႈ တၢင်းၼိုင်ႈ ဢၼ်ယူႇမိူင်းထႆးဝႃႈ လူႇၶၢမ်ႇငိုၼ်းၵၼ်သေလႄႈ တေၸွႆႈထႅမ်ၵူၼ်းထူပ်းၽေးၼမ်ႉထူမ်ႈ။ ၵမ်းႁွင်ႉၽူႈႁွင်ႉၵႂၢမ်းၵေႃႈ ႁွင်ႉၵႂၢမ်းသေလႄႈ တေဢၢၼ်းၸွႆႈထႅမ် ပီႈၼွင်ႉထူပ်းၽေး ၼႂ်းမိူင်းတႆးၶဝ် ပွတ်းႁွင်ႇၼႆႉ ၸွင်ႇပီႈၼွင်ႉၶဝ်ႁၼ်ၶႃႈ၊ ၸွင်ႇပီႈၼွင်ႉၶဝ်ယိၼ်းၶႃႈ ၸိူဝ်းၼႆႉ။ ၶႃႈႁၼ်ထိုင်ဝႃႈ ပီႈၼွင်ႉၶဝ်တေႁၼ်ၵၼ်တင်းၼမ် ယိၼ်းၵၼ်တင်းၼမ်ဢေႃႈ။ ၵူၺ်းၵႃႈ လွင်ႈၽိင်ႈငႄႈၽိင်ႈထုင်း ႁဝ်းၶႃႈဢွၵ်ႇဝႃႈ ၼိုင်ႈပွၵ်ႈၼိုင်ႈပၢတ်ႈၼႆႉ ႁဝ်းၶႃႈဢမ်ႇၵၢမ်ႇဝႅၼ်ၼႆႉ ႁဝ်းၶႃႈဢမ်ႇပဵၼ်လႆႈႁႃႉၼႆ ၶႃႈတႄႉ ၶႃႈတၢင်းႁၼ်ထိုင်ၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၵႃႈႁဝ်းဝႅၼ်လႄႈ ဢမ်ႇထၢႆႇလူင်းၼိူဝ်ၽဵတ်ႉၼိူဝ်လႅင်းၼႆႉ မၼ်းပဵၼ်ၵႂႃႇဢမ်ႇလႆႈၶႃႈ။ ၵူၼ်းယိပ်းၽူင်း ၵူၼ်းယိပ်းထူဝ်းရသပ်းၼႆႉ မၼ်းတဵမ်ဝၢၼ်ႈတဵမ်မိူင်းၶႃႈလူး။ ၵၢၼ်လူႇၵၢၼ်တၢၼ်းၼႆႉ ၶႃႈဝႃႈ ႁဵတ်းႁိုဝ်လူႇၵေႃႈလႆႈဢႃႈ ၵုသူဝ်ႇမၼ်းၼႆႉ။ ၵၢၼ်တီႈတေႁဵတ်းပွႆးသၢင်ႇၵၢၼ်းၵထိင်ႇၼၼ်ႉၵေႃႈ ႁဝ်းဢမ်ႇႁဵတ်းပွႆးၵေႃႈ ႁဝ်းဢဝ်သၢင်ႇၵၢၼ်းၼၼ်ႉ မိူဝ်းလူႇမိူဝ်းတၢၼ်းပၼ်ၸဝ်ႈသင်ႇၶႃႇယၢၼ်းၶဝ် ၸဝ်ႈသင်ႇၶႃႇယၢၼ်းၶဝ်ၵေႃႈ ႁပ်ႉလႆႈယူႇၶႃႈ။ ဢမ်ႇႁဵတ်းပွႆးယႂ်ႇ ဢမ်ႇႁဵတ်းလၢမ်းလူင်။ ယွၼ်ႉမိူင်းႁဝ်းၶႃႈၼႆႉ ပေႃးဝႃႈႁဵတ်းပွႆးသၢင်ႇၵၢၼ်းၼႆႉ ၽိတ်းပၢင်းဝၼ်းၼၼ်ႉၼေႃႈ ၽိတ်းပၢင်းၵျွင်းၼႆႉၼႆၶႃႈၼေႃႈ ၽိတ်းပၢင်းဢိူင်ႇၼၼ်ႉဢိူင်ႇၼႆႉၼႆ ၶၢဝ်းတၢင်းဢၼ်တေႁဵတ်းပွႆးၼႆႉၵေႃႈ သမ်ႉပေႃးမီး ပေႃးၸႅၼ်ႇၵၼ်လူင်းၵၼ်ၼေႃႈ ပွႆးဢႃႇၸႅၼ်ႇၼႆၶႃႈၼႃႇ မိူင်းႁဝ်း ပွႆးဢႃႇၸႅၼ်ႇၼေႃႈ မီးတႄႉၶႃႈ ၵူႈပွၵ်ႈ။ ပိူင်တႅၵ်ႈမႃး ႁဵတ်းပွႆးဝၼ်းၼႆႉယဝ်ႉၼႆ ထႅင်ႈဝၼ်းၼိုင်ႈမႃး ၶိုၼ်းၵႂႃႇႁဵတ်းပွႆးထႅင်ႈဝၼ်းၼိုင်ႈၼႆၶႃႈ။ ၵဝ်ဢဝ်ဝၼ်းမႂ်း မႂ်းဢဝ်ဝၼ်းၵဝ်ၼႆ ပၢင်းၵၼ်လူင်းၵႂႃႇတႄႉၶႃႈၼေႃႈ။ ၼႂ်းတူင်ႇတၢင်ႇႁဝ်းဝႃႈ ပႃႇလီႇမိူင်းၼွင်ၼႆၶႃႈၼေႃႈ ပိူင်တႅၵ်ႈ ပႃႇလီႇမိူင်းၼွင်ၼၼ်ႉ ၼွၵ်ႈဝၢၼ်ႈၼႆႉ ဝၢၼ်ႈၼွၵ်ႈဝၢၼ်ႈၼႃးၼႆႉၶႃႈၼေႃႈ တေဢွၼ်ၵၼ်ႁဵတ်းပွႆးဢႃႇၸႅၼ်ႇၶႃႈ။ ၵဝ်ပၢင်းမႂ်းပၢင်းၵဝ်လူင်းၵႂႃႇတီႈၼႆႈၶႃႈၼေႃႈ ၼႂ်းတွင်ႇပွႆးယဝ်ႉၶႃႈ။ ၶႃႈဢမ်ႇလႆႈဝႅၼ်ႉတႃၶႃႈမႃးၶႃႈၼေႃႈ ပီႈၼွင်ႉၶဝ် တႅမ်ႈတိၵ်းမႃးၵေႃႈၼမ်ၶႃႈၼေႃႈ။ ယိၼ်းၸူမ်းၶႃႈ ပီႈၼွင်ႉၶဝ် ၵမ်းၶႃႈ ၶိုၼ်းဢၢၼ်ႇ ၶိုၼ်းတွပ်ႇၶွမ်းမႅၼ်ႉၶႃႈၼႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ ပိူၼ်ႈဝႃႈ ၵိူတ်ႇႁိုင်မႃးၵေႃႈ ဢၼ်တီႈမၼ်းၶိုၼ်းၵႂႃႇၶိုၼ်း ၵမ်းဢိတ်းဢိတ်းၼၼ်ႉ မၼ်းၵႂႃႇၶိုၼ်းတႄႉၶႃႈၼေႃႈ။ ၼိူဝ်ႉလိူတ်ႈႁဝ်း လိူတ်ႈလူမ်းႁဝ်း ၵၢပ်ႈဝူၼ်ႉမႃး မိူဝ်ႈႁဝ်းၼုမ်ႇၼႆႉၵေႃႈ ဢဵၼ်ၶႅင်ႁႅင်းၶိုင်ၶႃႈၼေႃႈ။ ပေႃးႁဝ်းၵိူတ်ႇႁိုင်မႃးၵေႃႈ ဢၼ်ၼႆႉၵေႃႈ ယုပ်ႈယွမ်းၵႂႃႇ။ သၢႆတႃႁဝ်းၶႃႈ မိူဝ်ႈႁဝ်းၶႃႈတိုၵ်ႉၼုမ်ႇၼၼ်ႉ ၸႅင်ႈလႅင်းလီ တူၺ်းၸမ်ၵေႃႈႁၼ်လီ တူၺ်းၵႆႁၼ်လီ။ ဢၼ်ၼႆႉၵေႃႈ ထဝ်ႈမႃးယဝ်ႉၼႆ ဝႃႈတူၺ်းၸမ်သမ်ႉၶႅၼ်းလီၶႃႈ သၢႆတႃယၢဝ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ သၢႆတႃယၢဝ်း ၶိုၼ်းၵႂႃႇၶိုၼ်းၼေႃႈ သၢႆတႃဢၼ်တူၺ်းၸမ်လႄႈႁၼ်လီၼႆႉ မၼ်းတေပဵၼ်ၸိူင်ႉၼႆၶႃႈ။ ယဝ်ႉပေႃးၵိူတ်ႇမႃးႁိုင်မႃးထႅင်ႈ ဢဝ်ဝႃႈယူႇႁိုင်မႃးထႅင်ႈၵေႃႈ ႁူ ဢမ်ႇပေႃးၶႂ်ႈၸႅင်ႈလႅင်းလီမၼ်းၵေႃႈ ယုပ်ႈပဵၼ်မႃးတႄႉၶႃႈၼေႃႈ ၵူၼ်းႁဝ်းၶႃႈၼႆႉ ပဵၼ်ၸိူင်ႉၼႆၶႃႈၼေႃႈ။ ၶႃႈ ပေႃးပိူၼ်ႈဝႃႈ တႆးၼႆႉယွင်ႇၼႃႇၼႆ ၵမ်ႈၽွင်ႈသမ်ႉ ပဵၼ်ၵီႈပဵၼ်မၢင်ၶႃႈၼေႃႈ။ ပဵၼ်ၽိင်ႈႁဝ်း ပဵၼ်ထုင်းႁဝ်း ပဵၼ်ဢၼ်ၼႆႉဢၼ်ၼၼ်ႉၼႆ ႁူႉၸၵ်းၼႃႇၶႃႈ ၽိင်ႈငႄႈၽိင်ႈထုင်းၼႆႉ။ ပေႃးမိူၼ်ၼင်ႇ ၼႂ်းသုၼ်ႇတူဝ်ထႃႇၼၶႃႈၵေႃႉၼိုင်ႈတႄႉ ၶႃႈၵေႃႈယၢမ်ႈယူႇမိူင်းႁဝ်းၼၼ်ႉသေလႄႈ ႁဵတ်းၸွမ်းၽိင်ႈငႄႈၽိင်ႈထုင်းၼၼ်ႉမႃးယူႇၶႃႈ။ ၵူၺ်းၵႃႈ ၶႃႈမႃးယူႇမိူင်းထႆးၼႆႉ ၶႃႈလႆႈတၢင်းဝူၼ်ႉဢၼ်မႂ်ႇသႂ်ႇမႃး ၼႂ်းဢွၵ်းဢေႃၶႃႈထႅင်ႈလွင်ႈၼိုင်ႈၶႃႈ။ ပိူၼ်ႈၵေႃႈ ၵိူဝ်းယမ်ပုတ်ႉထၽႃႇသႃႇမိူၼ်ႁဝ်း ႁဵတ်းသင်လႄႈ ပိူၼ်ႈဢမ်ႇႁဵတ်းမိူၼ်ႁဝ်း။ ပိူၼ်ႈၵေႃႈ မီးလိၵ်ႈမီးလၢႆးမိူၼ်ႁဝ်း ႁဵတ်းသင်လႄႈ ပိူၼ်ႈသမ်ႉဢမ်ႇမိူၼ်ႁဝ်း။ ၶႃႈၶိုၼ်းမႃးတူၺ်းၸိူင်ႉၼႆ တီႈဢၼ်ပိူၼ်ႈႁဵတ်းဢမ်ႇမိူၼ်ႁဝ်းလႄႈ မိူင်းပိူၼ်ႈသမ်ႉၶိုၼ်ႈယႂ်ႇ၊ တီႈဢၼ်ႁဝ်းႁဵတ်းဢမ်ႇမိူၼ်ပိူၼ်ႈလႄႈ မိူင်းႁဝ်းဢမ်ႇၶိုၼ်ႈယႂ်ႇၼႆႉ မၼ်းပိူင်ႈၵၼ်ၸိူင်ႉၼႆႁႃႉၼႆ ႁဝ်းၶႃႈထတ်းသၢင်တူၺ်းၶႃႈလႄႈၸိူင်ႉၼႆ။ ထတ်းသၢင်တူၺ်းၶႃႈ။ ပေႃးဝႃႈ လွင်ႈပွႆးလွင်ႈလၢမ်းၼႆႉ တႆးႁဝ်းၶႃႈၽွမ်ႉၵၼ်ၼႆႉ သမ်ႉပေႃးဢမ်ႇၶႂ်ႈမီးတီႈၵႂႃႇတီႈပႆ၊ သမ်ႉပေႃးဢမ်ႇၶႂ်ႈမီးတီႈယူႇၶႃႈ ၼႂ်းဝၢင်းၵျွင်း။ ပေႃးတေႁဵတ်းပွႆးသင်ယဝ်ႉၵေႃႈ ဢမ်ႇဝႃႈပွႆးပီမႂ်ႇၶႃႈၼေႃႈ၊ ပွႆးပီမႂ်ႇ ပွႆးဢွၵ်ႇဝႃႇလိူၼ်ႁႃႈ ယင်းဢမ်ႇလႆႈၶႃႈယဝ်ႉ။ ပွႆးတႆးႁဝ်းၶႃႈၼႆႉ ၼမ်ၼႃႇတႄႉတႄႉၶႃႈ။ ၽွမ်ႉၵၼ်ၼႆႉ ၽွမ်ႉၵၼ်လႆႈလီၼႃႇၶႃႈ ပေႃးလွင်ႈဝၼ်းပွႆးၼႆႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈလွင်ႈတႃႇတေၽွမ်ႉၵၼ်ပၼ်ႁႅင်း ႁွင်ႈၵၢၼ်ပၢႆးပိင်ႇၺႃႇ တႃႇၸိူဝ်ႉၶိူဝ်းၶႃႈလႅတ်းသႅဝ်းၼႆႉ ယဵၼ်ၸိပ်းႁၢႆသွႆ။ ၸိူဝ်းပဵၼ်လုၵ်ႈမေးၵူၼ်းမီးၵေႃႈ ဢဝ်ပိူၼ်ႈသူင်ႇလုၵ်ႈသူင်ႇလၢင်း ပိူၼ်ႈၵႂႃႇသွၼ် တၢင်ႇတီႈတၢင်ႇတၢင်း ၵႃႈၼၼ်ႉၵူၺ်း။ ပေႃးႁူႉမႃးလႅတ်းမႃးၼႆၵေႃႈ ၶဝ်ၶိုၼ်းၼႆႉမႃးပၢႆး မႃးႁဵတ်းၵၢၼ်ၽၢႆႇပၢႆးမၢၵ်ႈမီး ပူၵ်းပွင်ၼႃႈၶိုၼ်းၶဝ်ၶိုၼ်းၵူၺ်း။ ႁႂ်ႈပေႃးမီးပိင်ႇၺႃႇသေလႄႈ ၶႂ်ႈမႃးပူၵ်းပွင်ၶိုၼ်း ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ ႁႃယၢပ်ႇၼႃႇ။ ပေႃးမီးတၢင်းႁူႉတၢင်းႁၼ်သေလႄႈ မႃးပိုတ်ႇပၢင်ႇပိူင်းပၼ် ႁႂ်ႈတႆးႁဝ်းၶႃႈ ပေႃးမီးလွင်ႈလႅၵ်ႈလၢႆႈလႅတ်းသႅဝ်း ၶိုၵ်ႉၵျႃႉၶိုၼ်ႈမႃး မိူၼ်ၼင်ႇဝၢၼ်ႈပိူၼ်ႈမိူင်းပိူၼ်ႈၶိူဝ်းပိူၼ်ႈၼႆႉ ဢမ်ႇပေႃးမီးၶႃႈ။ ၶႃႈၵေႃႈႁႃဢမ်ႇပေႃးႁၼ်။ ႁဵတ်းသင်လႄႈဢမ်ႇပေႃးႁၼ် ယွၼ်ႉပိူဝ်ႈႁဝ်းၶႃႈဢမ်ႇပၼ်ႁႅင်း ၽၢႆႇပၢႆးပိင်ႇၺႃႇၶႃႈၼႃႇ။ ၶူးသွၼ်မေႃသွၼ်ၼၼ်ႉ ၵႃႈပဵၵ်ႉမၼ်းၵႄႈ ၵႃႈပဵၵ်ႉႁႂ်ႈမၼ်းၶႂ်ႈၶႅၼ်ႇၵၼ်လႃႈ။ မႃးသွၼ်ပၼ် ၼေႃႇတႅၼ်းၶိူဝ်းႁဝ်း သႅၼ်းႁုၼ်ႈမႂ်ႇႁဝ်းလႄႈ ႁဝ်းဢမ်ႇပၼ်ႁႅင်းၵေႃႈ မၼ်းၵေႃႈဢမ်ႇမႃးသွၼ်ၶႃႈ။ ၽိူဝ်ႇတႃႇမၼ်းတေမႃးသွၼ်သေလႄႈ ဢမ်ႇမီးၽွၼ်းလီတွၼ်ႈတႃႇမၼ်းၼၼ်ႉ မၼ်းၵႂႃႇႁဵတ်းၵၢၼ်လီတႃႇသုၼ်ႇတူဝ်မၼ်းတေလီၵၼ်ၼေႃႈ။ တႃႇတေႁူႉလိၵ်ႈႁူႉလၢႆးမႃးၼၼ်ႉ မၼ်းၵေႃႈလႆႈသုမ်းၶၢဝ်းယၢမ်းမႃးတႄႉတႄႉဝႃႈၶႃႈလူး။ တေပဵၼ် တႃႇတေမႃးပဵၼ်ၶူးသွၼ်ၵေႃႉၼိုင်ႈၼႆႉ မၼ်းငၢႆႈငၢႆႈၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ လႄႈဝႃႈႁဵတ်းသင်လႄႈ တႆးႁဝ်းၶႃႈၼႆႉ ဢၼ်ၵတ်ႉဢၼ်ၵျႃႉဢၼ်ၶႅၼ်ႇၼႆႉ ႁဵတ်းသင်မႃးသွၼ်ပၼ်တႆးႁဝ်းၼႆ ၵမ်ႈၽွင်ႈၵေႃႈဝႃႈၸိူင်ႉၼႆ ပႃးၶႃႈၵေႃႉၼိုင်ႈ ပေႃးဢမ်ႇဝူၼ်ႉထိုင်တီႈၼႆႈၶႃႈၼေႃႈ။ ပေႃးဝႃႈမႃးသွၼ်ပၼ်တႆးႁဝ်းၼႆ ၵမ်ႈၽွင်ႈၼႆႉမီးၶႃႈ တေႃႈလဵဝ်ၼႆႉ တိုၵ်ႉႁဵၼ်းယူႇၶႃႈ တိုၵ်ႉသွၼ်ပၼ်ၼေႃႇတႅၼ်းၶိူဝ်းၶႃႈ။ တၢင်းလၢႆးၶႃႈၼႆႉၶႃႈၼေႃႈ မီးၶူးၵေႃႉၼိုင်ႈ ယင်းၵႆႉတူင်ႉတၵ်ႉမႃးၶႃႈ မီးလွင်ႈယၢပ်ႇၽိုတ်ႇၵၢၼ်ငိုၼ်းတႃႇသေႇၶႃႈၼေႃႈ။ ပဵၼ်ၶူးသွၼ်တႃႇတေပူၵ်းပွင်လုၵ်ႈဢွၼ်ႇၼႂ်းႁူင်းႁဵၼ်းၶႃႈ။ တီႈဢၼ်ပဵၼ်ၶူးသွၼ်မႃးၼိုင်ႈၵေႃႉသေ လႆႈမီးလွင်ႈယၢပ်ႇၽိုတ်ႇၵၢၼ်ငိုၼ်းၼႆႉ ၶႃႈယုမ်ႇယမ်ဝႃႈ တႆးႁဝ်းၶႃႈဢမ်ႇပၼ်ႁႅင်းၶႃႈလူး၊ ဢမ်ႇပၼ်ႁႅင်းၵၼ်ၶႃႈၼႃႇ။ ၶူးသွၼ်ၵေႃႉၼိုင်ႈၵူၺ်း မေႃသွၼ်ၽၢႆႇဢင်းၵိတ်ႉ သွၼ်ၽၢႆႇလိၵ်ႈမၢၼ်ႈ သွၼ်ၽၢႆႇလိၵ်ႈတႆး သွၼ်ၽၢႆႇၽႃႇသႃႇထႆးၼႆႉ ၶဝ်ယင်းမေႃပဵၼ်လၢႆၽႃႇသႃႇ။ ၶူးသွၼ်ၵေႃႉၼိုင်ႈ မေႃပဵၼ်လၢႆၽႃႇသႃႇၼႆႉ ႁဝ်းၶႃႈၸၢင်ႈၶူးၵေႃႉၼၼ်ႉ ၵေႃႉလဵဝ်ၵူၺ်း မၢႆမၼ်းတၢၼ်ႇႁဝ်းၶႃႈၸၢင်ႈၶူးမႃးလႆႈပဵၼ်သၢမ်ၵေႃႉပုၼ်ႉၶႃႈ၊ သၢမ်ၵေႃႉသီႇၵေႃႉပုၼ်ႉၶႃႈၼေႃႈ။ ၸိူဝ်းၼႆႉႁႃယၢပ်ႇၶႃႈၼႃႇ။ ၶႃႈၵေႃႈလၢတ်ႈတေႃႇ ႁဝ်းၵေႃႈဢုပ်ႇဢူဝ်းၵၼ်ၶႃႈၼေႃႈ။ ၶူးသွၼ်ႁဝ်းၶႃႈၵေႃႈဝႃႈ ၶႃႈဝႆႉၸႂ်ဝႃႈပဵၼ် ပိင်ႇၺႃႇပႃႇရမီႇၼႆၶႃႈ။ မိူၼ်ၼင်ႇမၼ်းမေႃပိင်ႇၺႃႇမႃးသေလႄႈ မၼ်းမႃးႁဵတ်းပၼ်ၽၢႆႇပိင်ႇၺႃႇပႃႇရမီႇဝႆႉၶႃႈၼႃႇ။ ငိုၼ်းလိူၼ်ၼၼ်ႉ ၶႂ်ႈလႆႈဢေႇၵေႃႈ ၶတ်းၸႂ်သွၼ်ဢိတ်းတိတ်း၊ ဢမ်ႇလႆႈဢေႇ ဢမ်ႇလႆႈၼမ်ၼႆၵေႃႈ ၶတ်းၸႂ်သွၼ်ဢိတ်းတိတ်း။ ယုမ်ႇယမ်ဝႃႈ ၵမ်ႈပႃႈၼမ်ၼႆႉ မၼ်းလႆႈၼမ်ၶႃႈ လႆႈဢေႇၼႃႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉၼႆလႄႈ ၵၢၼ်တီႈၵူၼ်းမီးၼမ်ႉၸႂ် မီးတၢင်းႁူႉတၢင်းႁၼ်တၢင်းမေႃမႃးသေလႄႈ မႃးႁဵတ်းပဵၼ် ၽၢႆႇၶူးသွၼ် ဝႆႉဝႃႈပဵၼ်ပိင်ႇၺႃႇပႃႇရမီႇၼႆႉ ႁႃယၢပ်ႇၼႃႇၶႃႈ။ ပေႃးၵူၼ်းမီးပိင်ႇၺႃႇၶဝ်ၼႆႉ ၶဝ်ၵေႃႈၵႂႃႇႁႃပၢႆးပိင်ႇၺႃႇသႂ်ႇသုၼ်ႇတူဝ်ၶဝ် တႃႇၼႃႈႁိူၼ်းၶဝ်သေ ႁဵတ်းၼႆၼမ်ၼႃႇၶႃႈၼေႃႈ။ ၶႃႈႁၼ်ၼမ်ၼႃႇၶႃႈ။ ဢၼ်ၶႃႈဢမ်ႇႁၼ်ၵေႃႈ တေမီးထႅင်ႈတင်းၼမ်ထႅင်ႈၵၼ်ၼေႃႈ။ ယွၼ်ႉၼႆလႄႈ ပေႃးၶႃႈမႃးလၢတ်ႈလွင်ႈ တႆးႁဝ်းၶႃႈၼႆႉယွင်ႇ ၵူၼ်းႁဝ်းၶႃႈၼႆႉယွင်ႇၼႆ ၵမ်ႈၽွင်ႈပွင်ႇၸႂ်ဝႃႈ ပႃးမႂ်းၵေႃႉၼိုင်ႈယွင်ႇၼႆ တေဝႃႈဢေႃႈၶႃႈၼေႃႈ။ မိူဝ်ႈၶႃႈယူႇမိူင်းႁဝ်းၼၼ်ႉ ၶႃႈၵေႃႈ တေဢွၵ်ႇဝႃႇၼႆၵေႃႈ ၼႅတ်ႈႁႃမၢၵ်ႇႁႃတႅင်ၵၼ်ၼေႃႈ။ ၶၢဝ်းတၢင်းၼႃႈဢွၵ်ႇဝႃႇ ၶၢဝ်းတၢင်း 2-3 ဝၼ်းၼႆႉ တဵမ်ႁူဝ်ပိူၵ်ႇႁူဝ်မၼ်း တဵမ်မၼ်းၽိူၵ်ႇမၼ်းလႅင် တဵမ်တဝ်ႈယၢင်ႇမူႇၶႃႈၼေႃႈ။ ဢဝ်မႃး တႃႇတေသွႆးၽႅၼ်တၢၼ်း တႃႇတေလူႇတေတၢၼ်း တဵမ်ထူဝ်ႇတဵမ်မၢၵ်ႇၼွႆးၶႃႈၼေႃႈ။ ဢဝ်မႃးသွႆးသေလႄႈ ႁွႆႈၶဵင်ႇတၢင်ႇပုတ်ႈၶႃႈၼေႃႈ။ တၢင်ႇၸိူဝ်ႉတၢင်ႇၶိူဝ်းမႃးႁႃၼေႃႈ ဝႃႈ တႆးၼႆႉ ယွင်ႇလႄႈလူင်ၼႆ ဢၼ်ႁွႆႈဢၼ်ၽႅၼ်ပေႇၸႂ်ဢဝ်ၼႆၶႃႈၼေႃႈ။ ၵမ်းၼႆႉ ၶဝ်ႈမုၼ်းၶဝ်ႈပွင်းၶႃႈၼေႃႈ ဢၼ်တႃႇတေလွင်းသွမ်းတၢင်ႇဢွၵ်ႇဝႃႇၼၼ်ႉ သိုဝ်ႉမႃးၶဝ်ႈမုၼ်းၶဝ်ႈပွင်း ဢၼ်ပဵၼ်မဵဝ်းမီးဢၢႆယွင်ႇ ဢၼ်ၶွင်ဢၼ်လႅင် ဢီႈသင်လၢႆမူတ်းၶႃႈယဝ်ႉ ဢဝ်မႃးသွႆးတၢင်ႇသွမ်း ပေႃးၵိၼ်ၸၢင်ႈၸႅတ်ႈၵႅတ်ႈၶႃႈၼေႃႈ မီးဢရသႃႇသင် သမ်ႉဝႃႈယုမ်ႇယမ် သႃႇသၼႃႇႁဝ်း ပုတ်ႉထႁဝ်းၼႆႉ လီငၢမ်းၵျၢင်ႉၶႃႈၼေႃႈ။ သမ်ႉဝႃႈၸိူင်ႉၼၼ် မႃးတၢင်ႇၵေႃႈမီးၶႃႈၼေႃႈ။ ၵမ်းၼႆႉ ၶဝ်မႃးဝူၼ်ႉတူၺ်းဝႃႈ ဢၼ်ႁဝ်းႁဵတ်းၸိူင်ႉၼႆ ၽိင်ႈငႄႈၽိင်ႈထုင်းႁဝ်းၸိူင်ႉၼႆ မၼ်းပဵၼ်ၽိင်ႈငႄႈၽိင်ႈထုင်းမႃး ၸဵမ်ပၢၼ်လႂ်ပၢၼ်လီၵေႃႈ မႅၼ်ႈယဝ်ႉ မႅၼ်ႈပႃး။ ၵူၺ်းၵႃႈ ၶိင်ႇၶႃႈၶၢဝ်းယၢမ်း ဝၢၼ်ႈမိူင်းႁဝ်းၶႃႈ ပဵၼ်လွင်ႈလိူတ်ႇလွင်ႈမႆႈ လွင်ႈႁႆႈလွင်ႈႁွင်ႉ ပီႈၼွင်ႉတႆးဢိူၺ်းၼႆ ဢမ်ႇဝႃႈပွတ်းလႂ်၊ ပီႈၼွင်ႉၵူၼ်းမိူင်းတႆးဢိူၺ်းၼႆ ဢမ်ႇဝႃႈၶိူဝ်းလႂ်၊ ၶႃႈႁၼ်ထိုင်ဝႃႈ လီဢီးလူၸႂ်ၵူႈၵေႃႉၶႃႈၼေႃႈ။ လွမ်တူၺ်းႁိူၼ်းယေး လူႉၵူၼ်ႇပင်းလူႉၵွႆ၊ လွမ်တူၺ်းလွင်ႈယူႇလွင်ႈၵိၼ်ၵေႃႈ ၵႂႃႇၶွၼ်ႈၵၼ်ပဵၼ်တီႈပဵၼ်တီႈသေလႄႈ ႁၼ်ပီႈၼွင်ႉၶဝ်ၵႂႃႇၸႅၵ်ႇၵႂႃႇပၼ် တၢင်းၵိၼ်တၢင်းယႅမ်ႉ ဢိတ်းဢိတ်းဢွတ်း တေၵုမ်ႇဢဝ်လၢႆမိုဝ်ႉလၢႆဝၼ်းၵူၺ်း။ မဵဝ်းမိူၼ်ၼင်ႇ မီးၼႂ်းယွင်ႇၼႂ်းယေးသေလႄႈ ပႂ်ႉတၵ်းၵိၼ် မဵဝ်းမိူၼ်ၼင်ႇႁဝ်းမီးႁႆႈမီးတိုၵ်းႁႆႈလွၵ်းၼႃးသေလႄႈ ပႂ်ႉမုင်ႈမွင်းဝႃႈ လိူၼ်ၼၼ်ႉလိူၼ်ၼႆႉ ႁဝ်းတေလႆႈပၢတ်ႇတေလႆႈထိုဝ်ၼႆ မၼ်းလႆႈမုင်ႈမွင်းၸိူင်ႉၼၼ်ၶႃႈလူး။ ပေႃးမုင်ႈမွင်းလွင်ႈတၢင်းပိူၼ်ႈၸွႆႈထႅမ် ပိူၼ်ႈယိုၼ်ႈပိူၼ်ႈမႅင်ႇၵူၺ်းၼႆ ပိူၼ်ႈၵေႃႈယိုၼ်ႈမႅင်ႇ ယိုၼ်ႈယၢဝ်းၶၢဝ်းႁိုင်လႆႈၶႃႈလူး။ ပဵၼ်ၸိူင်ႉၼႆ။ ၶၢဝ်းယၢမ်းဢၼ်ဢမ်ႇလႆႈႁဵတ်းၵၢၼ်ၼႆႉ ၶၢဝ်းတၢင်းပီၼိုင်ႈၼႆႉ ဢမ်ႇလႆႈႁဵတ်းၵၢၼ်၊ ပေႃးဢမ်ႇလႆႈႁဵတ်းၵၢၼ်ၵေႃႈ တႃႇတေၶိုၼ်းသိုပ်ႇ ႁႃၵိၼ်လဵင်ႉတွင်ႉၵႂႃႇ ၶၢဝ်းတၢင်းထႅင်ႈပီၼိုင်ႈၼၼ်ႉ တေဢဝ်သင်မႃးလဵင်ႉတွင်ႉၼႆ ၶႃႈယုမ်ႇယမ်ဝႃႈ ၸိူဝ်းဢၼ်တုၵ်ႉၶၸိူဝ်းၼႆႉ ၺႃးၸိူဝ်းၼႆႉ တေမႆႈၸႂ်တႄႉတႄႉၶႃႈ။ ၵႃႈပေႉၶိုၼ်ႈၶႂ်ႈၵွင်ႁႆႈမွင်း ၼမ်ႉၸႂ်ၶႂ်ႈႁုၼ်ႉၶႂ်ႈၶူဝ် တေဢမ်ႇမီး။ ၵႃႈပေႉၶႂ်ႈပိူၼ်ႈၶႂ်ႈဝႃႈ ပိူၼ်ႈႁဵတ်းပွႆးဢၼ်ၼၼ်ႉၼႃႇ ၼမ်ႉၸႂ်တေၶႂ်ႈၵႂႃႇ ဢမ်ႇမီးၶႃႈ။ ၵမ်းၼႆႉ ပေႃးဝႃႈၵႂႃႇႁၼ်ၺႃးၼႂ်းၽူင်းၼႂ်းလႅင်း ၼိူဝ်ၽဵတ်ႉၼိူဝ်လႅင်း ၼိူဝ်ႁႅင်းဢိၼ်ႇထႃႇၼႅတ်ႉ ၾဵတ်ႉပုၵ်ႉ ၸိူဝ်းၼႆႉ ၼႂ်းၸႂ်ၶဝ်ၼၼ်ႉ တေဝႃႈၶႃႈ ဢူဝ်ႈ ပိူၼ်ႈတေၵျေႃႇ တေၵျေႃႇဝႃႈ ႁဝ်းၼႆႉသမ်ႉ တိၼ်ၵေႃႈမီး မိုဝ်းၵေႃႈမီး တႃၵေႃႈမီးယူႇ၊ တီႈႁႆႈတီႈၼႃးႁဝ်းၵေႃႈမီးယူႇ၊ ႁိူၼ်းယေးၵေႃႈမီးယူႇ၊ ႁဵတ်းသင်လႄႈ ႁဝ်းသမ်ႉႁၢမ်းသုၼ်ႇပဵၼ်ထၢၼ်ႇၼႆႉ၊ သုၼ်ႇတႃႇတေၵျေႃႇသိူဝ်းၸိူင်ႉပိူၼ်ႈၵေႃႈမီး၊ သုၼ်ႇတႃႇတေႁဵတ်းႁႆႈႁဵတ်းၼႃးၵေႃႈဢမ်ႇလႆႈႁဵတ်း၊ သုၼ်ႇတီႈတႃႇတေယူႇတီႈႁိူၼ်းႁဝ်းၵေႃႈဢမ်ႇလႆႈယူႇ။ ပိူၼ်ႈၵေႃႈတႅမ်ႈလိၵ်ႈတႅမ်ႈလၢႆးလူင်းမႃး ပၼ်ပူႇႁဵင်ပူႇၵၢင်ႉ ၶိင်းႁဵင်ၶိင်းမိူင်းဝႃႈ ႁႂ်ႈၵူၼ်းမိူင်းငိူင်ႉဝႄႈ ႁဝ်းတေမၢင်ၵႃႈၼၼ်ႉ ႁဝ်းတေမၢင်ၵႃႈၼႆႉ ႁဝ်းတေဢဝ်ဝဵင်းၵႃႈၼၼ်ႉၵႃႈၼႆႉ ဢမ်ႇၸႂ်ႈၶႃႈ ပွတ်းႁွင်ႇ။ ၵူၼ်းမိူင်းၵေႃႈလႆႈပၢႆႈလႆႈၶၢႆႉ လူတ်ႉလူတ်ႉၵႃးၵႃး သိုပ်ႇႁူဝ်သိုပ်ႇႁၢင် ၸွမ်းၵၢင်တၢင်း သမ်ႉပေႃးပဵၼ်ထႅဝ်ပဵၼ်ထႅဝ်ဝႆႉၶႃႈၼေႃႈ။ လူတ်ႉၵႃးသမ်ႉပေႃးၶႂ်ႈဝႃႈ ၼမ်လိူဝ်သေမိူင်းထႆးၶႃႈ။ ၶႃႈႁၼ် ပီႈၼွင်ႉၶဝ်ထၢႆႇလူင်းၼိူဝ်ၽိတ်ႉၼိူဝ်လႅင်းၼၼ်ႉ ၶႃႈၵေႃႉၼိုင်ႈၼႆႉ လႆႈႁၼ်ၸိူင်ႉၼႆၼႆႉ ၸႂ်လဵၵ်ႉၼႃႇၶႃႈ။ ႁဵတ်းလႄႈဝႃႈ ၸႂ်လဵၵ်ႉၼႆႉ မၼ်းမႃးထိၶိူၵ်ႈယၢင်ႇမႂ်းၼႆႉ ထိၶိူၵ်ႈၶႃႈဢေႃႈ။ ၸိူဝ်းဢၼ်တုၵ်ႉၶမႃး ပီယၢဝ်းၶၢဝ်းႁိုင် လႆႈႁဵတ်းႁိူၼ်းႁဵတ်းယေးဝႆႉ လၢႆၸၼ်ႉလၢႆထၢၵ်ႈ ဢမ်ႇလႆႈယူႇ ဢမ်ႇလႆႈသဝ်း ဝၢင်းမႃး မၢၵ်ႇလူင်မႃး ဢုမ်ႇသႂ်ႇၵေႃႈၵွႆ ႁိူၼ်းယေးပီႈၼွင်ႉၸိူဝ်ႉၶိူဝ်းႁဝ်းထႅင်ႈ။ ဢၼ်ႁိူၼ်းယေးမီးဝႆႉသေလႄႈ ၶူဝ်းၶွင်ၼႂ်းႁိူၼ်းၼႂ်းယေး ဢမ်ႇလႆႈဢဝ်ၵႂႃႇသေလႄႈ မီးပိူၼ်ႈမႃးလၵ်ႉမႃးယႃႉမႃးဢဝ်ၸိူင်ႉၼၼ်ၵေႃႈ ဢမ်ႇလီၸႂ်လဵၵ်ႉၶႃႈ ၸိူင်ႉၼႆ။ ဢၼ်ၵူၼ်းပႂ်ႉၵႅမ်ႇ ဢမ်ႇၸႂ်ႈသိုၵ်းၵေႃႈယဝ်ႉ ဢမ်ႇၸႂ်ႈမၢၼ်ႈၵေႃႈယဝ်ႉ ဢၼ်ပဵၼ်ၵူၼ်းမိူင်းၼင်ႇၵၼ် ပႂ်ႉၵႅမ်ႇၵၼ်ၵေႃႈမီးထႅင်ႈ။ ဢၼ်ပဵၼ်ၽူႈၶဵၼ်ၵူၼ်းမိူင်းၼႆႉ မၼ်းၼမ်ၼႃႇၶႃႈ ဝၼ်းမိူဝ်ႈၼႆႉ။ ၽူႈၶဵၼ်ၵူၼ်းမိူင်းၼႆႉ ဢီႈသင်လၢႆလၢႆၼႆႉ ၸုမ်းၼၼ်ႉၵေႃႈဝႃႈပဵၼ်ၵူၼ်းယွၼ်းၵိၼ်ႁဝ်းၼႆႉ။ ပေႃးပဵၼ်ၵူၼ်းယွၼ်းၵိၼ်ႁဝ်းၼႆႉ မိူၼ်ၼင်ႇပဵၼ်ၽူႈၶဵၼ်ႁဝ်းယဝ်ႉဢႃႈ မိူဝ်ႈလဵဝ်ၼႆႉ မႃးဝူၼ်ႉတူၺ်း။ မီးတႄႉၸုမ်းၵူၼ်းယွၼ်းၵိၼ်ၵူၺ်းၼႃႇ၊ ၵူၼ်းဢၼ်မႃးပၼ်ၼႆႉ မီးဢေႇၶႃႈၼႃႇ။ ၸုမ်းၼၼ်ႉ ၶဝ်ႈဝၢၼ်ႈမႃးၵေႃႈ ယွၼ်းၵိၼ်။ ႁိူဝ်ႉ သုၼ်ႇတႃႇၶၢဝ်းယၢမ်းႁဝ်းတေႁဵတ်းႁႆႈႁဵတ်းၼႃး သမ်ႉမီးၶၢဝ်းယၢမ်းမၼ်းႁဵတ်းထႅင်ႈ။ မိူၼ်ၼင်ႇပဵၼ်ၽူႈၶဵၼ်ၵူၼ်းမိူင်းလၢႆလၢႆၸိူဝ်းၼႆႉ ယွၼ်းၵဵပ်းလႆႈ ယွၼ်းလႆႈ လၢၵ်ႈၶေႃးမႃးၼႆႉ လဵဝ်ဢႃႈလူး။ ဢႃႇမီႇၸိူဝ်းၼႆႉ 2 ဝၼ်းႁႂ်ႈလႆႈ 3 ဝၼ်းႁႂ်ႈလႆႈၼႆၵေႃႈ ဝႃႈယွၼ်းမႃး ဢီႈသင်သေဢမ်ႇဝႃႈ ဢမ်ႇဝႃႈငိုၼ်း ဢမ်ႇဝႃႈၶဝ်ႈ ဢမ်ႇဝႃႈၵူၼ်း ဝႃႈၸိူင်ႉၼႆမႃးၵမ်းလဵဝ်။ တႅပ်းပုတ်းတႅပ်းၶၢတ်ႇဢွၵ်ႇမႃးလႄႈ ပဵၼ်ၸိူင်ႉၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼႆမႃးၼႆ ၵမ်းၼႆႉ ၸုမ်းၼိုင်ႈမႃးယူႇၼႂ်းဝၢၼ်ႈႁဝ်းလႄႈ ဢွၵ်ႇၵႂႃႇ ထႅင်ႈတၢင်ႇၸုမ်းသမ်ႉၶဝ်ႈမႃး သူပၼ်ႁႅင်းၶူဝ်းၶဵဝ်ဢႃႈ သူပၼ်ႁႅင်းၶူဝ်းလၢႆးဢႃႈ သူပၼ်ႁႅင်း ယၢင်ႇၶႃႈ ၸုမ်း PDF ဢႃႈ ၼႆလူင်းၵႂႃႇၼၼ်ႉ ဢူဝ်ႈ မၢၼ်ႈမႃးၵေႃႈ ဢၼ်ၼႆႉၵေႃႈ ပဵၼ်လီၵူဝ်ၶႃႈၼေႃႈ။ ၸုမ်းလႂ်မႃးၵေႃႈ မႃးထၢမ်ၼႆၶႃႈ။ တီႈသုတ်းတီႈ ၵူၼ်းမိူင်းၼႆႉ မၼ်းလိူဝ်လႆႈသေၸုမ်းၶႃႈလူး။ ဢမ်ႇၶႂ်ႈပၼ်ၵေႃႈ ၵႃႈလႆႈပၼ်၊ ဢမ်ႇၶႂ်ႈယုမ်ႉၶူဝ်တေႃႇၵေႃႈ ၵႃႈလႆႈယုမ်ႉၶူဝ်။ လွင်ႈတၢင်းဢၼ်ၵူၼ်းမိူင်းၶႃႈလႆႈၵူဝ် မိူဝ်ႈၼႆႉ လႆႈၵူဝ်ၼမ်ႁႅင်းၼႃႇလႃႈ။ ပေႃးႁႃးႁႃပၢႆႈၼႆၵေႃႈ သမ်ႉၵူဝ်မႃးဢဝ်ႁိူၼ်းဢဝ်ယေး၊ သမ်ႉၵူဝ်မႃးဢဝ်တီႈႁႆႈတီႈၼႃး။ ပေႃးႁဝ်းၵႂႃႇတၢင်းၼႃႈ ဢမ်ႇႁူႉဝႃႈတေၵႂႃႇပဵၼ်ႁိုဝ်။ ပေႃးႁဝ်းယူႇဝႆႉၵႃႈၼႆႉ ႁဝ်းမီးႁိူၼ်း ႁဝ်းမီးယေး မီးတိုၵ်းႁႆႈလွၵ်းၼႃးဝႆႉ။ ၵူၺ်းၵႃႈ လုၵ်ႈၸၢႆးႁဝ်း ဢမ်ႇတေလႆႈၵႂႃႇႁဵတ်းသိုၵ်း၊ ၵႂႃႇႁဵတ်းသိုၵ်းယဝ်ႉ သမ်ႉတေလႆႈၶိုၼ်းမႃးတိုၵ်းၵၼ်ၶိုၼ်းၸိူင်ႉၼႆ။ ၼႂ်းၸႂ်ပေႃႈမႄႈၵူၼ်းမိူင်းၼႆႉ ၶီၸႂ်လွင်ႈဝႃႈ ၵႂႃႇႁဵတ်းသိုၵ်းသေလႄႈ မႃးတိုၵ်းႁဝ်းၼင်ႇၵၼ်ၶိုၼ်းၼႆႉ ၶႃႈႁၼ်ထိုင်ဝႃႈ ဢမ်ႇဝႃႈပွတ်းႁွင်ႇ ဢမ်ႇဝႃႈပွတ်းၸၢၼ်း ဢမ်ႇမီးၽႂ်ၶႂ်ႈႁၼ်ၸိူင်ႉၼႆ၊ ဢမ်ႇမီးၽႂ်ၶႂ်ႈယိၼ်းၸိူင်ႉၼႆ၊ ဢမ်ႇမီးၽႂ်ပၼ်ႁႅင်းၸိူင်ႉၼႆၶႃႈ။ ယွၼ်းႁႂ်ႈပီႈၼွင်ႉ ၵူတ်းလၢႆႉၵူတ်းသျႄးၼမ်ၼမ်ၶႃႈ။ ယိၼ်းလီယိၼ်းၸူမ်းၶႃႈ၊ တႅမ်ႈမႃးၼမ်ၼမ်ၶႃႈၼေႃႈ။ လိၵ်ႈ ၶႃႈဝႃႈ လွင်ႈၽိင်ႈငႄႈၽိင်ႈထုင်းဢၼ်ၼႆႉ 10 ပီ 20 ပီၵေႃႈ ႁဝ်းဢမ်ႇလႆႈတဵၼ်ႈ ဢမ်ႇလႆႈဝႅၼ်ၵေႃႈ ၶႃႈထိုင်မၼ်းႁၢႆၶႃႈ။ သင်ဝႃႈႁဝ်းၶႃႈဢမ်ႇႁၵ်ႉၵၼ် ဢမ်ႇပူၵ်းပွင်ၵၼ်တႄႉ ထႅင်ႈ 10 ပီ 20 ပီ ဝၼ်းတၢင်းၼႃႈႁၢႆၶႃႈ။ ၽိင်ႈငႄႈၽိင်ႈထုင်းႁဝ်းၼၼ်ႉ သမ်ႉဝႃႈလုၵ်ႈႁဝ်းလၢင်းႁဝ်း ဢမ်ႇႁူႉၵႂၢမ်းႁဝ်းၼႆၵေႃႈ ၶဝ်တိုၵ်ႉမႃးၵႃႈလႆႈယူႇ၊ ၶဝ်တိုၵ်ႉမႃးဝႅၼ်လႆႈယူႇ၊ ၶဝ်တိုၵ်ႉမႃးတေမႃးႁဵတ်းၼႄပုင်ႇၸၢမ်ႇမၼ်းလႆႈယူႇ။ ၵူၺ်းၵႃႈ ဝၢၼ်ႈမိူင်းၸိူဝ်ႉၶိူဝ်းၼႆႉ သင်ၸိူဝ်ႉဝႃႈ ႁဵတ်းၼႆလႄႈ ႁဝ်းဢမ်ႇႁၵ်ႉၵၼ် ႁဝ်းဢမ်ႇမေႃၶွၼ်ႈဢဵၼ်ၶွၼ်ႈႁႅင်းၵၼ် ဢမ်ႇမေႃပၼ်တၢင်းပိင်ႇၺႃႇတၢင်းႁူႉၵၼ်ၼႆ ထႅင်ႈ 20-30 ပီတၢင်းၼႃႈ မၼ်းၸၢင်ႈႁၢႆလၢႆၵႂႃႇၼႂ်းၵႄႈၵၢင်ပိူၼ်ႈလႆႈၶႃႈ။ ၵူၺ်းၵႃႈ တႃႇတေႁၢႆလၢႆၼႂ်းၵႄႈၵၢင်ပိူၼ်ႈၼၼ်ႉ တေပဵၼ်လွင်ႈယၢပ်ႇဝႃႈ ပဵၼ်လွင်ႈငၢႆႈၼၼ်ႉ မၼ်းယူႇတီႈၸိူဝ်ႉၶိူဝ်းၶဝ်တင်းသဵင်ႈၵၼ်ၼၼ်ႉၵူၺ်း။ မၼ်းယူႇတီႈၵူၼ်းၵေႃႉလႂ်ၵေႃႉၼိုင်ႈ၊ မၼ်းယူႇတီႈၽူႈဢွၼ်ႁူဝ်ၵေႃႉလႂ်ၵေႃႉၼိုင်ႈ၊ မၼ်းယူႇတီႈလုၵ်ႈၼွင်ႉ တပႄးၵေႃႉလႂ်ၵေႃႉၼိုင်ႈသေလႄႈ ႁဵတ်းသၢင်ႈၵူၺ်းၶႃႈၼေႃႈ။ ယွၼ်ႉပိူဝ်ႈပဵၼ်ၵၢၼ်တႃႇတင်းမိူင်းလႄႈ မၼ်းလူဝ်ႇလႆႈပဵၼ်ၵူၼ်းတႃႇတင်းမိူင်း ႁူမ်ႈၵၼ်ႁဵတ်းသၢင်ႈၼၼ်ႉၶႃႈ။ ဢမ်ႇဝႃႈၽၢႆႇသင်ႇၶႃႇယၢၼ်း ဢမ်ႇဝႃႈၽၢႆႇပႃႇတီႇ ဢမ်ႇဝႃႈၽၢႆႇတပ်ႉသိုၵ်းၶႃႈၼေႃႈ။ မၼ်းလူဝ်ႇပဵၼ်မႃးၸိူင်ႉၼႆၶႃႈ။ တႃႇတေပဵၼ်မႃးၸိူင်ႉၼႆသမ်ႉ ဢမ်ႇႁၼ်ပဵၼ်မႃး။ တွၼ်ႈတႃႇႁဝ်းႁႃး ႁွင်ႉႁွင်ႉႁႆႈႁႆႈၼၼ်ႉၵေႃႈ ၵႆႉလႆႈႁၼ် ၵႆႉလႆႈယိၼ်းယူႇတႃႇသေႇ။ လွင်ႈတႃႇႁဝ်းႁဵတ်းပွႆးထိင်းယွင်းၵေႃႈ သမ်ႉၵႆႉလႆႈႁၼ် ၵႆႉလႆႈယိၼ်းယူႇတႃႇသေႇ။ ပိူၼ်ႈတေဝႃႈႁဝ်းယွင်ႇၼႆၵေႃႈ သမ်ႉၸႂ်ႈ၊ တေဝႃႈဢမ်ႇယွင်ႇၼႆၵေႃႈ သမ်ႉမိူၼ်ႁၢင်ႈၵူၼ်းယွင်ႇ။ ပိူၼ်ႈဝႃႈယွင်ႇသင်ၶႃႈမဵဝ်းၼႆႉ ယွင်ႇဢမ်ႇမီးလွင်ႈ ယွင်ႇဢမ်ႇမီးလၢႆးၼႃႇၼေႃႈ။ ယွင်ႇဢမ်ႇမီးၶိင်ႇမီးၶၢဝ်းၼၼ်ႉၶႃႈၼႃႇ။ ၶႂ်ႈဝႃႈပဵၼ်ၵူၼ်းယွင်ႇ တင်းၶိုၼ်ႈတင်းႁႅင်းဢေႃႈ တႆးႁဝ်းၶႃႈၼႆႉ။ ၵမ်းၼႆႉမႃး ထတ်းသၢင်တူၺ်းၶိုၼ်း ဢၼ်ပီႈၼွင်ႉၶဝ် ၶဝ်ႈမႃးမိူင်းထႆးၵေႃႈ ထူပ်းၺႃးတၢင်းယွင်ႇမိူၼ်ၵၼ်ၶႃႈ။ ယွင်ႇဢီႈသင်လၢႆၼႆႉ ၵမ်ႈၽွင်ႈၵေႃႈမႃးယွင်ႇၾဵတ်ႉပုၵ်ႉ ၵမ်ႈၽွင်ႈၵေႃႈမႃးယွင်ႇၼႂ်းတိၵ်ႉတွၵ်ႉ ယွင်ႇၽႂ်ယွင်ႇမၼ်းၶႃႈၼေႃႈ။ ၵူႈပွၵ်ႈလႄႈၶႃႈ ႁၼ်ၵူၼ်းယွင်ႇဝႆႉၶႃႈၼႃႇ။ ဢၼ်ပေႃးလႆႈပွႆႇပုမ် ပွႆႇၶႃ ပွႆႇၼူမ်း ပွႆႇဢႅင်ႇ ပွႆႇဢႅဝ်ၼႆႉ ၵူၼ်းယွင်ႇဝႆႉၶႃႈလူး။ ၵူႈပွၵ်ႈၶဝ်ၵေႃႈ ၶႂ်ႈယၢမ်ႈႁၼ်။ ဢၼ်ၼႆႉၵေႃႈ ႁဵတ်းႁၢင်ႈမိူၼ်ၵူၼ်းယွင်ႇဝႆႉၶႃႈ။ ပေႃးႁဵတ်းႁၢင်ႈမိူၼ်ၵူၼ်းယွင်ႇ ၵူၼ်းမၢင်ၵႃႈဝႃႈၵႃႈပဵၼ်ၼႆႉ ၵူၼ်းတူၺ်းသမ်ႉၼမ်ၼၼ်ႉၶႃႈၼေႃႈ။ ၵူၼ်းဢၼ်ႁဵတ်းၸိူင်ႉၼႆ ၶဝ် ဢမ်ႇၸႂ်ႈဝႃႈ ၶဝ်တေဢမ်ႇဢၢႆပိူၼ်ႈ ၶဝ်ၵေႃႈတေဢၢႆၵူၺ်းၼႃႇ။ ၽိူဝ်ႇတႃႉဝႃႈ တေၶၢမ်ႇဢၢႆပိူၼ်ႈသေလႄႈ ႁဝ်းဢမ်ႇမီးၵူၼ်းတူၺ်းၼႆ ၽိူဝ်ႇတႃႉႁဵတ်းႁႂ်ႈၶၢမ်ႇဢၢႆသေလႄႈ မီးၵူၼ်းတူၺ်းၶႃႈၼႃႇ။ ပေႃးမီးၵူၼ်းတူၺ်းၼမ်ၼႆ ၶဝ်တေမၢင်ႇလႆႈယွတ်ႈလၢႆးမၼ်းၼႆၶႃႈၼေႃႈ။ ယွတ်ႈဝိဝ်းမၼ်းၼႆၶႃႈ။ ပေႃးဝိဝ်းမၼ်းၶိုၼ်ႈသုင် ၵူၼ်းတူၺ်းမီးဢၢၼ်ႇႁူဝ်လၢၼ်ႉႁူဝ် သိပ်းသႅၼ်ၶိုၼ်ႈမႃးၼႆ ၶဝ်ၵေႃႈတေၸၢင်ႈမီးလၢႆးလႆႈ ၼိူဝ်တိၵ်ႉတွၵ်ႉၶဝ် ၼိူဝ်ၾဵတ်ႉပုၵ်ႉၶဝ် ၼိူဝ်ယူႇထုပ်ႉၶဝ်ၼႆၶႃႈၼႃႇ။ တေပဵၼ်ၸိူင်ႉၼၼ်ၶႃႈ။ ၶႃႈၵေႃႉၼိုင်ႈၵေႃႈ ယင်းႁဵတ်း ၽဵတ်ႉၾဵတ်ႉပုၵ်ႉၼႆႉၼေႃႈ ၾႅၼ်ႇၽဵတ်ႉၾဵတ်ႉပုၵ်ႉ ၶႃႈယင်းႁဵတ်းၶႃႈ။ ၸမ်တေလႆႈငိုၼ်းဢေႃႈၶႃႈ။ ၶႃႈလူင်းၵႂႃႇတီႈဢၼ်ပဵၼ် သဵၼ်ႈသၢႆမၢႆ ပီႈၼွင်ႉဢၼ်ႁူမ်ႈလူႇႁူမ်ႈတၢၼ်း တႃႇတေသၢင်ႈၵွင်းမူးလွႆၵေႃႇမိူင်းၼၼ်ႉ ၶႃႈလူင်းၵႂႃႇ သဵၼ်ႈသၢႆမၢႆၼၼ်ႉၶႃႈၼေႃႈ။ ၼပ်ႉၼိုင်ႈထိုင်မီးၵႃႈႁိုဝ်ၼႆ မီးတႃႇ 10 ၵေႃႉၵူၺ်းၶႃႈ။ ၵေႃႉၼႆႉ ႁူမ်ႈလူႇႁူမ်ႈတၢၼ်းမႃး 3,000 2,000 500 200 300 400 500 ၸိူဝ်းၼၼ်ႉ ၶႃႈတၢင်ႇလူင်းဝႆႉၼၼ်ႉလႄႈ မၼ်းၽိတ်းၵူတ်ႇၶွင်ၶဝ်ၼႆၶႃႈၼေႃႈ။ ၶဝ်မႃးတိူၼ်းၽဵတ်ႉၶႃႈဝႆႉဢႃႈ။ မီးၶႃႈၼႆႉ ၶိုၼ်ႈၶိတ်ႇသီလႅင်ဝႆႉဢေႃႈၶႃႈၼႆႉ ၽဵတ်ႉၶႃႈ။ တေလၢႆႉသူတ်းၵေႃႈဢမ်ႇလႆႈၶႃႈၼေႃႈ။ ၽဵတ်ႉၶႃႈ ဢၼ်ဝႃႈတၢင်းႁူႉပဵၼ်သၢႆလႅင်းၶႃႈၼေႃႈ။ ၶႃႈတေလၢႆႉသူတ်းၵေႃႈဢမ်ႇလႆႈၶႃႈ။ ၶႃႈတၢင်ႇၶလိပ်ႉဝီႇတီႇဢူဝ်ႇတႄႉလႆႈၶႃႈ။ ၶလိပ်ႉဝီႇတီႇဢူဝ်ႇဢၼ်ယၢဝ်းယၢဝ်းမၼ်းၵေႃႈ ဢမ်ႇတၢင်ႇလႆႈၶႃႈ။ လႆႈတၢင်ႇၶလိပ်ႉဝီႇတီႇဢူဝ်ႇဢၼ်ပိတ်းပဵၼ်ပိတ်းဢမ်ႇပွတ်းဝႆႉၶႃႈ။ ဢမ်ႇတၢင်ႇလႆႈယၢဝ်း မၼ်းလၢတ်ႈလႆႈႁိုင် ႁႂ်ႈၼႆၶႃႈ။ ၶႃႈၺႃးၸိူင်ႉၼၼ်ဝႆႉၶႃႈ မိူဝ်ႈလဵဝ်ၼႆႉ ၺႃးမၢႆလႅင်ဝႆႉယဝ်ႉဢႃႈ။ ယွၼ်ႉၼႆလႄႈ ၶႃႈသမ်ႉၶိုၼ်းမႃးသိူမ်ႈတေႃႇဝၢႆႇၾၢႆႇ ၶဝ်ႈမႃးၼႂ်း ထူဝ်းရသပ်းၶႃႈ တီႈဢၼ်ဝႃႈ ယူႇတီႈလႂ်ၵေႃႈ ပဵၼ်တႆးၸၢႆးသွင်မိူင်းၼႆၶႃႈၼေႃႈ။ ၶႃႈမႃးသိူမ်ႈတေႃႇသႂ်ႇၼႆႉ မႃးလၢႆႉသူတ်း တွင်ႈတၵ်ႉပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ပူၼ်ႉမႃးလၢႆမိုဝ်ႉလၢႆဝၼ်းႁိုင်ယဝ်ႉၶႃႈၼေႃႈ ၶႃႈၵေႃႈဢမ်ႇလႆႈလၢႆႉသူတ်း ၸမ်တေမီးပဵၼ်လိူၼ်ယဝ်ႉဝႃႈ ၶဝ်ၸႅင်ႈတိူၼ်းမႃးဝႆႉၼႂ်းၾႅၼ်ႇၽဵတ်ႉၶႃႈၼၼ်ႉဝႃႈ တေပိၵ်ႉၶႃႈဝႆႉတႃႇ 26 ဝၼ်းၼႆၶႃႈ။ ယင်းပႆႇလႆႈ 20 ဝၼ်းၶႃႈ။ ၶႃႈၵေႃႈၶႂ်ႈလၢတ်ႈၼႃႇၶႃႈ၊ ၶႃႈၵေႃႈၶႂ်ႈဢုပ်ႇၼႃႇၶႃႈ။ ၵၢၼ်လၢႆႉသူတ်းၼႆႉ ၶႃႈၵေႃႈပႃးဝႃႇသၼႃႇ ပႃးဝႃႇသၼႃႇ။ ၶႃႈပဵၼ်တႆးၵေႃႉၼိုင်ႈၵေႃႈ ၶႃႈၶႂ်ႈလၢတ်ႈလွင်ႈတႆး၊ လွင်ႈပိူၼ်ႈၸိူဝ်းၼၼ်ႉတႄႉ ၶႃႈၵေႃႈဢမ်ႇပေႃးႁူႉၵႃႈလီ ၶႃႈၵေႃႈဢမ်ႇပေႃးႁူႉၸိူင်ႉႁိုဝ်တႄႉတႄႉ။ ဢၼ်ၶႃႈပဵၼ်တႆးသေလႄႈ ဢၼ်လွင်ႈတႆးၼႆႉ ၶႃႈၵေႃႈလႆႈပဵၼ်တူဝ်တႆးမႃးၶႃႈၼၼ်ႉၼေႃႈ၊ ၶႃႈၵေႃႈႁူႉၵမ်ႈၽွင်ႈၼၼ်ႉၶႃႈၼေႃႈ။ တီႈဢၼ်ဢမ်ႇႁူႉၵေႃႈ တေမီးယူႇၵမ်ႈၽွင်ႈ မၢင်လွင်ႈမၢင်လၢႆး။ တီႈၶႃႈႁူႉတႄႉဝႃႈ ၽိင်ႈငႄႈဢၼ်ၼႆႉ ၽိင်ႈငႄႈဢၼ်ၼၼ်ႉၼႆၵေႃႈ ၶႃႈႁူႉ ၶႃႈယၢမ်ႈယိၼ်းမႃးၼမ်ၼႃႇ။ တႆးႁဝ်းၶႃႈၼႆႉ ပွႆးသင်လွင်ႈၼႆႉ ပဵၼ်ထုင်းႁဝ်းၼႆၵေႃႈဝႃႈၶႃႈၼႃႇၼေႃႈ။ ၶႂ်ႈပဵၼ်ထုင်းႁၢင်ႈပဵၼ်ၶႃႈလႃႈ ၶႃႈဝႃႈတႄႉ။ ပေႃးမိူင်းႁဝ်းၶႃႈ တိုၵ်ႉပဵၼ်ၼမ်ႉမူၼ်ႈၼမ်ႉတၢၼ်ၼႆ ၶႃႈတႄႉ ဢမ်ႇမီးၼမ်ႉၸႂ် တေၵျေႃႇတေသိူဝ်းဢိတ်း။ သင်ဝႃႈႁဝ်းၶႃႈဢမ်ႇႁူႉ သင်ဝႃႈႁဝ်းၶႃႈဢမ်ႇႁၼ်ၵေႃႈ ပဵၼ်လွင်ႈၼိုင်ႈ။ မိူၼ်ၼင်ႇၵႃႈပၢၼ်ၸဝ်ႈၶုၼ်သႃႇဝၢင်းၶိူင်ႈၼၼ်ႉ ပီႈၼွင်ႉတႆးၼႂ်းမိူင်းတႆး ထူပ်းတၢင်းယၢပ်ႇၽိုတ်ႇၸိူင်ႉၼႆၸိူင်ႉၼၼ် သင်ဝႃႈပိူၼ်ႈဢမ်ႇႁဵတ်းၶလိပ်ႉသေလႄႈ မႃးတၢင်ႇၵႃႈပၢၼ်ၾဵတ်ႉပုၵ်ႉၼႆ ၶႃႈယင်းဢမ်ႇႁူႉ။ ဢၼ်ပီႈၼွင်ႉၶဝ်တၢႆတင်းတၢတ်ႈၽႃႉႁူဝ် တၢႆပဵၼ်လၢႆၵေႃႉၼၼ်ႉ ဢၼ်မၢၼ်ႈႁႅမ်တၢႆပဵၼ်ၵေႃပဵၼ်ၵွင်ၼၼ်ႉ သင်ၸိူဝ်ႉၵႃႈပၢၼ်ၾဵတ်ႉပုၵ်ႉၼႆႉ ၶႃႈယင်းဢမ်ႇႁူႉဢမ်ႇႁၼ်ၶႃႈၼႃႇ ပၢၼ်တႅပ်းသီႇတႅပ်း။ မိူဝ်ႈယၢမ်းၼင်ႇၼၼ်ၼႆႉ ၵၢၼ်ၸွႆႈထႅမ်ၵၼ်ၵေႃႈဢမ်ႇမီး ပဵၼ်ၸိူင်ႉၼႆၶႃႈ။ ၵမ်းၼႆႉထိုင်မႃးၵႃႈပၢၼ်ႁဝ်းၼႆႉသမ်ႉ ပွတ်းၼၼ်ႉပဵၼ်ၼၼ် ပွတ်းၼႆႉပဵၼ်ၼႆ ႁဝ်းၶႃႈလႆႈႁၼ်သမ်ႉ ပေႃးၸွတ်ႇပေႃးၸီႉၶႃႈၼႃႇ ၼႂ်းလူၵ်ႈသူဝ်ႇသျႄႇၼႆႉ။ ၼႂ်းၵမ်ႇၽႃႇလူင်ၼႆႉၼႆႉ သင်ဝႃႈႁဝ်းၶႃႈၶႂ်ႈလဵပ်ႈႁဵၼ်း သင်ႁဝ်းၶႂ်ႈႁူႉလွင်ႈႁူႉတၢင်းမၼ်း ဢမ်ႇဝႃႈမိူင်းႁဝ်း ဢမ်ႇဝႃႈမိူင်းပိူၼ်ႈၼႆႉ ႁဝ်းၶႃႈတူၺ်းလႆႈၵူႈဝၢၼ်ႈၵူႈမိူင်းၶႃႈလူး ဝၼ်းမိူဝ်ႈၼႆႉ။ ၵျႃႉလိူဝ်သေႁဝ်းမီးထီႇဝီႇၵူႈပွၵ်ႈၶႃႈၼႃႇ။ ႁဝ်းၶႂ်ႈၵႂႃႇတူၺ်းၼႂ်းယူႇထုပ်ႉ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း မိူင်းၼၼ်ႉမိူင်းၼႆႉ တႅမ်ႈၵေႃႈ ၽႃႇသႃႇဢင်းၵိတ်ႉ ဢွၵ်ႇမႃးမူတ်းၶႃႈ။ ႁဝ်းၶႂ်ႈႁၼ်ၶၢဝ်ႇၼႂ်းမိူင်းတႆးၼႆႉၵေႃႈ တႅမ်ႈၶဝ်ႈၽႃႇသႃႇထႆး ၽႃႇသႃႇတႆးၵေႃႈယင်းဢွၵ်ႇ ယင်းၶိုၼ်ႈမႃးၶႃႈၼႃႇ။ မၼ်းငၢႆႈငၢႆႈၵူၺ်းၶႃႈလူး ဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈဝႃႈ ၵႃႈပၢၼ်ပိုတ်ႇႁူပိုတ်ႇတႃၶႃႈယဝ်ႉ ဝၼ်းမိူဝ်ႈၼႆႉ။ ၵႃႈပၢၼ်ပိုတ်ႇႁူပိုတ်ႇတႃ ၵႃႈပၢၼ်ပွႆႇၵၢဝ်ႈပွႆႇၶႃ ၵႃႈပၢၼ် မၢၵ်ႇတႃၽြႃး မၢၵ်ႇတႃတြႃးၵေႃႈ ဢမ်ႇပေႃးမီး၊ မၢၵ်ႇတႃပိင်ႇၺႃႇ မၢၵ်ႇတႃသဵတ်ႈၸႃႇ မၢၵ်ႇတႃမဵတ်ႉတႃႇၵေႃႈ ဢမ်ႇပေႃးမီးၶႃႈ။ မၢၵ်ႇတႃၵူၼ်းၶႃႈ မိူဝ်ႈလဵဝ်ၼႆႉ မီးတႄႇမၢၵ်ႇတႃၽီလူးၽီၽၢႆး။ ပေႃးမၼ်းႁၼ်ၶႂ်ႈလႆႈ ပေႃးမၼ်းႁၼ်ၶႂ်ႈဢဝ် ယွၼ်းဢမ်ႇလႆႈ ၶႂ်ႈႁိမ်ဢဝ်၊ ပေႃးႁိမ်လႆႈမႃးၼႆ ဢမ်ႇၶႂ်ႈပၼ်ၶိုၼ်း ၸိူင်ႉၼႆၶႃႈၼႃႇ။ မၢၵ်ႇတႃၸိူဝ်းၼႆႉ မၢၵ်ႇတႃၽီလူးၽီၽၢႆးၶႃႈ၊ ၼမ်ႉၸႂ်ဢၼ်မိူၵ်ႈဢၼ်လိူင်ႇၶႃႈ ၸိူဝ်းၼႆႉ။ ၵမ်းၼႆႉ တေၶိုၼ်းမႃး ၵွင်ႉၵၢႆႇသႂ်ႇၶိုၼ်း ထၢတ်ႈၸႅတ်ႈၵွင်းမူး တၢင်းဢွၵ်ႇၶူင်းၶႃႈၼေႃႈ။ ၸႄႈသၢႆမိူင်းၽူင်းၼႆႉၼႆၶႃႈၼေႃႈ။ ဢၼ်မီးၵူၼ်းမႃးယႃႈမႃးတဝ် ထၢတ်ႈၸႅတ်ႈၵွင်းမူးၸိူဝ်းၼႆႉ ၶႃႈၵေႃႈလီဢၢမ်းၵျႃႉ တႆးၼႆႉ တိုၵ်ႉမီးယူႇၼႂ်းမိူင်းတႆး သမ်ႉပေႃးၸွတ်ႇပေႃးၸႄႈၵူႈတီႈၶႃႈၼေႃႈ။ ႁဵတ်းသင်လႄႈ ပိူၼ်ႈယႃႉၵွင်းမူးမႃးလၢႆသူႇ ႁဵတ်းသင်လႄႈ သမ်ႉပေႃးဢမ်ႇႁူႉၸၵ်းၵေႃႉယႃႉမၼ်း။ ဢၼ်ၼႆႉၵေႃႈ ပႅၵ်ႇဝႆႉ ပိူင်ႈဝႆႉၶႃႈၼေႃႈ။ ပႅၵ်ႇၸႂ်ဝႆႉၶႃႈ ၸိူဝ်းၼႆႉ။ သင်ဝႃႈ တႆးႁဝ်းၶႃႈ ၵႂႃႇယႃႉၵွင်းမူးမၢၼ်ႈတႄႉ ၶႃႈ တၢင်းႁၼ်ထိုင်ၶႃႈ လၢမ်းၶၢတ်ႈလၢမ်းလၢတ်ႈတႄႉ ဢမ်ႇပၼ်ပူၼ်ႉၼႆႉ သွင်သူၶႃႈၼေႃႈ။ ၵႂႃႇယႃႉတူၺ်းၶႃႈလႃႈ ၵွင်းမူးမၢၼ်ႈ ၶဝ်တိုၼ်းတၢမ်းလႆႈဢမ်ႇလဵဝ် ၶဝ်တိုၼ်းၺွပ်းလႆႈဢမ်ႇလဵဝ် ပဵၼ်ၽႂ်ၵေႃႈ။ ၼႆႉသမ်ႉဝႃႈ မႃးယႃႉၵွင်းမူးၼႆႉ ၼမ်တႄႉၼမ်ဝႃႈၶႃႈဝႃႈၼႆ။ ပေႃးတၢင်းဢွၵ်ႇၶူင်းၼႆႉၶႃႈၼေႃႈ ယႃႉလၢႆတီႈလၢႆတၢင်းၼႆႉၶႃႈဝႃႈ ၵူၼ်းယႃႉၵေႃႈ ဢမ်ႇႁူႉၸၵ်းၶႃႈဝႃႈၼႆ။ တၢင်းလႅတ်းတႆးႁဝ်းၶႃႈၼႆႉ မွၵ်ႈၵႃႈၼႆႉၶႃႈၼေႃႈ။ တပ်ႉသိုၵ်းတႆးႁဝ်းၶႃႈၵေႃႈ မီးၵူႈတီႈ မီးၵူႈဝၢၼ်ႈၵူႈမိူင်းဢႃႈၼေႃႈ။ မီးပေႃးၸွတ်ႇပေႃးၸေးၶႃႈ ၵူႈတီႈၶႃႈ။ ၵေႃႈဢမ်ႇပႆႇဝႃႈႁူႉဝႃႈပဵၼ်ၽႂ်။ ၼႆႉၵေႃႈပဵၼ်တီႈဢၼ်လီဢၢမ်းတႄႉတႄႉၶႃႈၼေႃႈ။ ပေႃးပိူၼ်ႈဝႃႈတႆးႁဝ်းငိူဝ်ႈ ပေႃးပိူၼ်ႈဝႃႈတႆးႁဝ်းယွင်ႇၼႆ ယႃႇပေၽိတ်းၸႂ်ၶႃႈလႃႈ။ မၢင်ပွၵ်ႈမၢင်လႂ်ၼႆႉ ၶႃႈယွမ်းႁပ်ႉဢႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းၼႆႉမိူၼ်ၵူၼ်းငိူဝ်ႈတႄႉတႄႉ။ ပိူၼ်ႈႁဵတ်းႁႂ်ႈတႆးႁဝ်းၶႃႈ ၼင်ႇၵၼ်ၽိတ်းၵၼ်ၼႆၵေႃႈ တိုၵ်ႉၽိတ်းယူႇတိၵ်းတိၵ်း မၢင်ၵၼ်မႃး ၸဵမ်လႆႈပၢၼ်လႆႈပၢၼ်တီႈပုၼ်ႉ မေႃယဝ်ႉမေႃဝၢႆး။ ဢၼ်ၼႆႉၵေႃႈ ပိူၼ်ႈဝႃႈႁဝ်းငိူဝ်ႈၼႆၵေႃႈ ယွမ်းႁပ်ႉႁေၶႃႈလႃႈ။ ပေႃးဢမ်ႇငိူဝ်ႈၼႆ မၼ်းၸၢင်ႈႁိႁၢမ်းၵၼ်ၶိုၼ်းၶႃႈလူး။ ႁဝ်းပေႃးလူဝ်ႇလုၵ်ႉၽိုၼ်ႉ ဢဝ်ဝၢၼ်ႈဢဝ်မိူင်း ဢဝ်ၸိူဝ်ႉဢဝ်ၶိူဝ်း ၶိုၼ်ႈယႂ်ႇမႂ်ႇသုင်ၸႂ်ၶႃႈ။ ထိုင်ၶိင်ႇၶႃႈၶၢဝ်းယၢမ်း ႁႅင်းၽူႈၶဵၼ်ဢူၼ်ႈဢွၼ်ႇၼႆႉ ႁဝ်းတွင်ႈယမ်ႉၶိုၼ်ႈမႃးဝႃႈ မၢင်ၵၼ်ၶိုၼ်းၼႆႉ ယႃႇဝႃႈၶႃႈၵူၺ်းၶႃႈၼေႃႈ၊ ၸဝ်ႈပေႃႈၶူးဝႃးဝုၼ်းၸုမ်ႉၵေႃႈ ႁေႃးဝႆႉၶႃႈလူး။ တႆးႁဝ်းၶႃႈၼႆႉ ငိူဝ်ႈၼႃႇၼႆဝႃႈ။ ငိူဝ်ႈတႄႉငိူဝ်ႈဝႃႈ ငိူဝ်ႈတႄႉငိူဝ်ႈဝႃႈဝႃႈ။ ငိူဝ်ႈၼိုင်ႈသိူဝ်ႈမႂ်ႇသွၼ်ႉတၢင်းၼႂ်းၼႆဝႃႈ။ ငိူဝ်ႈၼိုင်ႈသိူဝ်ႈမႂ်ႇသွၼ်ႉတၢင်းၼႂ်းၼႆ ၶႂ်ႈမႅၼ်ႈတႄႉၶႃႈၼေႃႈ။ ပဵၼ်ႁႂ်ႈၵူၼ်းငိူဝ်ႈၽႂ်တႄႉ ၼိုင်ႈသိူဝ်ႈမႂ်ႇသွၼ်ႉတၢင်းၼႂ်းၶႃႈၼေႃႈ၊ သိူဝ်ႈမႂ်ႇလူဝ်ႇသႂ်ႇၼွၵ်ႈၵမ်းလဵဝ် ဢမ်ႇၸႂ်ႈၶႃႈ။ တေပဵၼ်ၼၼ်တႄႉႁႃႉ မၢင်ပွၵ်ႈမၢင်လႂ် ၵႂၢမ်းၼႂ်းဢူၵ်းၼႂ်းၸႂ်ၼႆႉ ၶႂ်ႈလၢတ်ႈမီးၼမ်ၼႃႇၶႃႈၼေႃႈ။ ၵူၺ်းၵႃႈ ၵူၼ်းထွမ်ႇတေမီးၼမ် မီးၼမ်ၵေႃႈ ၶႃႈဢမ်ႇႁူႉ။ မၢင်ပွၵ်ႈမၢင်လႂ် ပေႃးၵူၼ်းထွမ်ႇမီးၼမ်ၵေႃႈ ၵူၼ်းသႄႉၵူၼ်းၼဵင်း တေမီးၼမ်မႃးၼႃႇၶႃႈၼေႃႈ။ ပဵၼ်သင် လွင်ႈဢၼ်ၵူၼ်းၶႂ်ႈသႄႉၵေႃႈ သႄႉတိၵ်းတိၵ်းၶႃႈၼေႃႈ။ လွင်ႈဢၼ်ၶႃႈၶႂ်ႈလၢတ်ႈၵေႃႈ ၶႃႈတေလၢတ်ႈတိၵ်းတိၵ်းဢႃႈ။ ၸူဝ်ႈၶႃႈပႆႇတၢႆၼႆႉ ၶႃႈၵေႃႈဢမ်ႇလၢတ်ႈၵၢၼ်ဝၢၼ်ႈၵၢၼ်မိူင်း ဢီႈသင်တႄႉတႄႉ။ ၶႃႈလၢတ်ႈၵႂႃႇၸွမ်းဢၼ်တီႈၶႃႈၶႂ်ႈလၢတ်ႈ လွင်ႈဢၼ်ႁဝ်းၶႃႈၼေႃႈ မႃးလၢတ်ႈၸိူဝ်းၼႆႉ။ ပေႃးလၢတ်ႈလွင်ႈႁႄႉႁၢမ်ႈ လွင်ႈၵၢၼ်ပွႆးၼႆႉ ၶႃႈႁၼ်ထိုင်ဝႃႈ ပေႃးဢမ်ႇပႃးၸဝ်ႈသင်ႇၶႃႇရႁၢၼ်း ႁဵတ်းလိၵ်ႈဢွၵ်ႇပိုၼ်ၽၢဝ်ႇမႃး မၼ်းၵေႃႈဢမ်ႇလူတ်းယွမ်းၶႃႈ။ မၼ်းၵေႃႈတေပဵၼ်ၼႆၵႂႃႇတိၵ်းတိၵ်းဝႆႉ။ ၵၢၼ်တီႈတေႁဵတ်းပွႆးမၼ်းၵေႃႈ မၼ်းပဵၼ်ၵူၼ်းမိူင်းၵူၼ်းႁိူၼ်းၶႂ်ႈႁဵတ်းသေတႃႉၵေႃႈ ပေႃးဢမ်ႇၵႂႃႇတိူင်ႇပၢင်ႇ ၸဝ်ႈသင်ႇၶႃႇရႁၢၼ်းပၼ်ႁႅင်းၵေႃႈ ၶဝ်ဢမ်ႇၸၢင်ႈႁဵတ်းၶႃႈ။ ယွၼ်ႉပိူဝ်ႈၼႆလႄႈ ၵူႈလွင်ႈၵူႈဢွင်ႈၵူႈလၢႆးၼႆႉ မၼ်းၵဵဝ်ႇၶွင်ႈၵၼ်တင်း တၵ်ႉၵႃႇ သြႃႇတၵ်ႉၵႃႇၼႆႉၶႃႈၼေႃႈ။ သြႃႇတၵ်ႉၵႃႇ ၸဝ်ႈသင်ႇၶႃႇလႄႈ တၵ်ႉၵႃႇ ၼၼ်ႉၶႃႈၼႃႇၼေႃႈ။ ဢၼ်ႁဝ်းၶႃႈပဵၼ်ပွႆးပဵၼ်လၢမ်းၸိူဝ်းၼႆႉၵေႃႈ ဢၼ်ဢွၼ်ႁဵတ်းဢွၼ်သၢင်ႈၸိူဝ်းၼၼ်ႉၵေႃႈ မၼ်းဢမ်ႇၸႂ်ႈၵူၼ်းငိူဝ်ႈသေၵေႃႉၶႃႈၼေႃႈ၊ ပဵၼ်ၵူၼ်းမီးတၢင်းႁူႉတၢင်းႁၼ်လၢႆလၢႆၶႃႈ။ ဢၼ်ဢွၼ်ႁဵတ်းပွႆးယႂ်ႇလၢမ်းလူင်ၸိူဝ်းၼႆႉ ပွႆးဢီႈသင်သေဢမ်ႇဝႃႈၶႃႈၼေႃႈ၊ ပွႆးၵႃႈလႂ်သေဢမ်ႇဝႃႈ မၼ်းဢမ်ႇၸႂ်ႈၵူၼ်းငိူဝ်ႈၵူၼ်းဢႃႉသေလႄႈ ဢွၼ်ႁဵတ်းၶႃႈ။ ပဵၼ်ၵူၼ်းမီးတၢင်းႁူႉတၢင်းႁၼ် ပဵၼ်ၵူၼ်းဝႃႈ ၽူႈယႂ်ႇၵူၼ်းလူင် ႁဵတ်းၵၢၼ်ဝၢၼ်ႈၵၢၼ်မိူင်းမႃး ဢၢၼ်ႇႁူဝ် 10 ပီ 20 ပီ လၢႆလၢႆၶႃႈၼေႃႈ။ ၸိူဝ်းၼႆႉၵေႃႈ ပွင်ႇၸႂ်ယူႇၶႃႈၼႃႇ။ မိူၼ်ၼင်ႇၶႃႈၵေႃႉၼႆႉ ၵေႃႉၼိုင်ႈတႄႉ ၶႃႈဢမ်ႇၸႂ်ႈၵူၼ်းလူင်ဢီႈသင်၊ ၶႃႈဢမ်ႇၸႂ်ႈၵူၼ်းဢၼ်မီးတၢင်းႁူႉတၢင်းႁၼ်သင်၊ ၶႃႈဢမ်ႇၸႂ်ႈၵူၼ်းယၢမ်ႈယိပ်းၵၢၼ်ဝၢၼ်ႈၵၢၼ်မိူင်းဢီႈသင်မႃး သေပွၵ်ႈသေပီ သေလိူၼ်သေဝၼ်းၶႃႈၼေႃႈ။ ၵူၺ်းၵႃႈ ၼႂ်းၸႂ်ၶႃႈလႆႈႁၼ်ၸိူဝ်းၼႆႉၼႆ ၶႃႈၵေႃႈၶႂ်ႈမႃးထတ်းသၢင်ၼၼ်ႉၶႃႈၼေႃႈ။ ၵၢၼ်ထတ်းသၢင်ၼႆႉ ဢမ်ႇၸႂ်ႈလႆႈဝႃႈ မၵ်းမၼ်ႈၶႃႈၼေႃႈ။ သူလူဝ်ႇႁဵတ်းၵႂၢမ်းၸွမ်းၵႂၢမ်းဢၼ်ၼႆႉၵမ်းလဵဝ်ၼႆၵေႃႈ ဢမ်ႇလႆႈမၵ်းမၼ်ႈၶႃႈ။ ၵၢၼ်ထတ်းသၢင်ၼႆႉ ထတ်းသၢင်ၵႂႃႇၸိူင်ႉၼႆၵူၺ်း ၸိုဝ်ႈၵေႃႈဢဝ် မၢဝ်ႇၵေႃႈပႅတ်ႈၵၼ်ၼၼ်ႉၶႃႈၼႃႇၼေႃႈ။ လၢတ်ႈမႃးတႃႇသေႇၶႃႈ။ ၵၢၼ်လွင်ႈဝႃႈ တႆးႁဝ်းၶႃႈၼႆႉ ႁဵတ်းပွႆးၼမ်လိူဝ်ပိူၼ်ႈၼႆၵေႃႈ ဢမ်ႇမီးၶႃႈၵေႃႉလဵဝ်ၵူၺ်း ဢၼ်လၢတ်ႈၸိူဝ်းၼႆႉ။ ၵူၼ်းလၢတ်ႈမၼ်းၵေႃႈ ၼမ်မႃးၼမ်ဢႃႈ။ ၵူၺ်းၵႃႈ ပွႆးႁဝ်းၶႃႈ တိုၵ်ႉၼမ်တႄႉတႄႉ။ ပွႆးဢွၵ်ႇဝႃႇၼႆႉ တေယဝ်ႉၵႂႃႇၼႆၵေႃႈ ပွႆးလိူၼ် 12 တေမႃးၶႃႈၼေႃႈ။ မိူင်းထႆးတႄႉ ပိူၼ်ႈႁဵတ်းပွႆးလွႆးၵႃႇထူင်းၼႆၶႃႈၼေႃႈ။ ပိူၼ်ႈတေဢမ်ႇပေႃးပွင်ၶိုၵ်ႉပွင်လိုၵ်ႉသင်ၶႃႈ။ ဢဝ်မွၵ်ႇၵႂႃႇလွင်ႈၼမ်ႉၼႆၵေႃႈ သႅဝ်းဢႃႈ လွႆးၵႃႇထူင်း။ လူႇသင်ႇၵၢၼ်းၼႆၵေႃႈ ႁၢင်ႈပိူၼ်ႈႁဵတ်းပွႆးတႄႉတႄႉဝႃႈသင်ၶႃႈ။ ပုၼ်ႈၸဝ်ႈပုၼ်ႈၸၢင်းမၼ်းၵေႃႈ သင်ႇၵၢၼ်းမၼ်းၵေႃႈ ၵႃႈၶႂ်ႈၼုင်ႈ ၵႃႈၶႂ်ႈဝႆၶႃႈၼေႃႈ။ ၶႅမ်ႉၼႃႇၶႃႈ။ ပိူၼ်ႈတေဢမ်ႇႁဵတ်းပွႆးယႂ်ႇပွႆးလူင်မိူၼ်ႁဝ်းၶႃႈ။ မိူင်းပိူၼ်ႈၵေႃႈ ၵတ်းယဵၼ်တႃႇသေႇၶႃႈၼေႃႈ။ သင်ဝႃႈတႆးႁဝ်းၶႃႈၼႆႉ မီးမိူင်းၵတ်းယဵၼ် ဢမ်ႇမီးၽေးသိုၵ်းၽေးသိူဝ်ယင် သိုၵ်းၵေႃႈ မီးသိုၵ်းဝႆႉၸုမ်းလဵဝ်သေလႄႈ ပႂ်ႉၵႅတ်ႇၶႄဝၢၼ်ႈမိူင်း မိူၼ်ၼင်ႇမိူင်းထႆးၼႆႉၼႄႇ ၵၢၼ်ငၢၼ်းၼႆႉ တေဢမ်ႇပေႃးတၼ်းပေႃးႁဵတ်း ပေႃးတၼ်းႁဵတ်းၵႃႈႁိုဝ်ၶႃႈ။ တႆးႁဝ်းၼႆႉ လူဝ်ႇႁဵတ်းပွႆး။ တႆးႁဝ်းၶႃႈၼႆႉ မၼ်းဝႃႈတႆးၽၢၼ်ၼႆၶႃႈ ဝူၼ်ႉတူၺ်းၼႆႉ ဢမ်ႇၽၢၼ်ၶႃႈလူး။ ၵႄႈၼႃႇ မီးၼႃႇၶႃႈ။ ႁဵတ်းပွႆးၼႆႉ 1 ပီၼႆႉ တေသဵင်ႈငိုၼ်းပဵၼ်လၢႆပၢၵ်ႇလၢၼ်ႉၶႃႈ ယင်းႁဵတ်းလႆႈ။ တီႈတႆးၽၢၼ်ဝႃႈ တႆးႁဝ်းၼႆႉ ဢၼ်မီးလူတ်ႉမီးၵႃးၵေႃႈ ၼမ်ၼႃႇၶႃႈ။ တီႈတႆးဢမ်ႇလႅတ်းၼႆ ၵူၼ်းဢၼ်ၵႂႃႇႁဵၼ်းပိၺ်ႇၺႃႇ ၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ၼမ်ၼႃႇၶႃႈ။ ၵူၼ်းတႆးႁဝ်းၶႃႈၼႆႉ ဢၼ်ငိူဝ်ႈၼႆႉ ဢမ်ႇၸႂ်ႈဝႃႈ ဢဝ်ဢၼ်လႅတ်းၼႆႉ ဢမ်ႇမီး ဢမ်ႇၸႂ်ႈၶႃႈ။ မီးၼမ်ၼႃႇၶႃႈ ဢၼ်လႅတ်းၵေႃႈ။ ၵမ်းၼႆႉ ဢၼ်လႅတ်းၼၼ်ႉသမ်ႉ မႃးဢဝ်ၵူၼ်းငိူဝ်ႈပဵၼ်ၶွၼ်ႉတဝ်ႉၶဝ်ၶႃႈ။ ႁဵတ်းလႄႈဢၼ်ၼႆႉ မၢင်လႄႈဢၼ်ၼႆႉၼႃႇၼေႃႈ။ ပေႃးၶဝ်မီးလၢႆးလႆႈၸွမ်းၼႆၵေႃႈ ၸႂ်ႉႁဵတ်းဢဝ်ၼႃႇ။ ႁဵတ်းဢီႈသင် ႁဵတ်းၵၢၼ်ၵႃႉၵၢၼ်ၶၢႆၵေႃႈ ၼႂ်းၼၼ်ႉ တေလႆႈဢဝ်ၶေႃႈသင်ႇၶဝ်လႄႈႁဵတ်း၊ ယူႇပႃႇတႂ်ႈၶဝ်သေ လႆႈႁဵတ်းၵၼ်ၼေႃႈ။ ပေႃးၶဝ်လႆႈမႃး 10 ၶဝ်တေဢဝ်မႅင်ႇ ဢၼ်ပဵၼ်ၶႃႈၸႂ်ႉၶဝ်ၼႆႉ 1 ဝၢတ်ႇၼိုင်ႈၶႃႈၼေႃႈ၊ 1 ပျႃးၼၼ်ႉၼႃႇၼႃႇ။ ဢဝ်လႆႈမႃး 10 ပျႃး တေဢဝ်ပၼ် 1 ပျႃး၊ ဢဝ်လႆႈမႃး 10 သႅၼ် တေဢဝ်ပၼ် 1 သႅၼ် ၸိူင်ႉၼႆၶႃႈၵႃႈ။ ၶဝ်လႆႈမၢင်ႇၸိူင်ႉၼႆဢႃႈ ၵမ်ႈၽွင်ႈၶႃႈၼေႃႈ၊ လႆႈဝႃႈၵူႈၵေႃႉၶႃႈၼႃႇ ထွမ်ႇလီလီ။ ၵူၼ်းဢၼ်မီးပၢႆးဝူၼ်ႉလီသေလႄႈ ႁဵတ်းသိုဝ်ႈႁဵတ်းယူဝ်း တေႃႇၸိူဝ်ႉၶိူဝ်း ပူၵ်းပွင်ၸိူဝ်ႉၶိူဝ်းၵေႃႈ မီးယူႇၵမ်ႈၽွင်ႈ၊ ၵူၺ်းၵႃႈ မၼ်းမီးၼမ်ၶႃႈၼေႃႈ ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵၼ်ၼႃႇၶႃႈၼေႃႈ။ ဝႅတ်ႉၶႃႈၵေႃႈ တေမူတ်းယဝ်ႉ။ ယွၼ်းႁႂ်ႈၽူႈထွမ်ႇငိၼ်းႁဝ်းၶဝ် ယူႇလီၵိၼ်ဝၢၼ် ၼႃႈၵၢၼ်ၶိုၵ်ႉၶႅမ်ႉ မီးပၢႆးယူႇလီ တဵမ်ထူၼ်ႈတဵမ်တူဝ်။ လွင်ႈတၢင်းၵူဝ်ၼၼ်ႉ ယႃႇပေႁႂ်ႈမီးၶႃႈၼေႃႈ။ ဢမ်ႇလူဝ်ႇၵူဝ်ၶႃႈ။ ၵူဝ်တၢႆၼႆၵေႃႈ တေလႆႈတၢႆ၊ ၵူဝ်ၽၢၼ်ၼႆၵေႃႈ ပိူၼ်ႈမၢင်ႇႁႂ်ႈႁဝ်းၽၢၼ်ဢဝ်ၶႃႈၼေႃႈ။ မၢင်ၸိူဝ်းမၢင်လွင်ႈ ၵူဝ်လႆႈပၢႆႈၼႆၵေႃႈ ဢမ်ႇၸၢင်ႈႁိုဝ်ၵေႃႈလႆႈပၢႆႈဢႃႈ။ လွင်ႈတၢင်းၵူဝ်ၼႆႉ ဢမ်ႇပဵၼ်တီႈၼိုင်ႈၵူဝ်ၶႃႈ။ ႁဝ်းၺႃးမႃးၸီႉၼႃႇ ႁဝ်းမီးတၢင်းၶတ်းႁၢၼ်သေၵမ်း။ ဢမ်ႇလိူဝ်ပဵၼ်ၸဝ်ႈသင်ႇၶႃႇရႁၢၼ်း ယူႇၼိူဝ်ၵၢၼ်ႇၼိူဝ်ၵွင်ႈ ယင်းဢမ်ႇလွတ်ႈမၢၵ်ႇၵွင်ႈယိုဝ်းတၢႆၶႃႈ။ တေၵူဝ်သင်ၶႃႈ တၢင်းတၢႆ။ ၵမ်ႈၽွင်ႈဝႃႈ ယူႇမိူင်းထႆးသေလႄႈ မီးတၢင်းၶတ်းႁၢၼ်ဝႃႈ ဢမ်ႇၵူဝ်တၢႆ ဢမ်ႇၵူဝ်တၢႆ။ ယူႇမိူင်းထႆးသေလၢတ်ႈၵူၺ်းၼႃႇၼႆႉ။ မႅၼ်ႈၼေႃႈ ၶႃႈယူႇမိူင်းထႆးသေလၢတ်ႈၵူၺ်း။ သင်ၶႃႈယူႇမိူင်းတႆးၵေႃႈ ၶႃႈဢမ်ႇမီးႁႅင်းၼႅတ်ႉၵေႃႈ ၶႃႈဢမ်ႇၸၢင်ႈႁိလၢတ်ႈ။ ၶႃႈဢမ်ႇမီးၶၢဝ်းယၢမ်းၵေႃႈ ၶႃႈဢမ်ႇၸၢင်ႈႁိလၢတ်ႈ။ မီးၶၢဝ်းယၢမ်းသေတႃႉ ဢမ်ႇမီးႁႅင်းၼႅတ်ႉ ဢမ်ႇမီးလႅင်းၽူင်းၵေႃႈ ဢမ်ႇၸၢင်ႈႁိလၢတ်ႈထႅင်ႈၶႃႈၼေႃႈ။ ၵူၺ်းၵႃႈ လၢတ်ႈသေလႄႈ ဢမ်ႇလႆႈယူႇသႃႇ လၢတ်ႈသေလႄႈ ဢမ်ႇမီးၽွၼ်းလီတေႃႇတူဝ်ၶႃႈ ၶႃႈၵေႃႈတေလၢတ်ႈတီႈသင်ၶႃႈ ယူႇမိူင်းတႆးသေလၢတ်ႈမႃးၼၼ်ႉ။ မၼ်းပဵၼ်ၸိူင်ႉၼႆ လၢတ်ႈၵႂႃႇသေလႄႈ ဢမ်ႇမီးၽွၼ်းလီ ဢမ်ႇမီးလွင်ႈလွတ်ႈၽေး ဢမ်ႇမီးလွင်ႈဢုၼ်ႇၸႂ် ၽႂ်တေလၢတ်ႈၶႃႈ။ ယွၼ်ႉပိူဝ်ႈၼႆလႄႈ မၢင်ၵေႃႉမၢင်ၵူၼ်းၵေႃႈ ယင်းဝႃႈ မႃးလႄႈ ႁဝ်းမိူဝ်းယိပ်းၵွင်ႈ ႁူဝ်ပဝ်ႈၼႆၶႃႈၼေႃႈ။ မီးၵွင်ႈၶႃႈ ၵႆႉႁွင်ႉၶႃႈဝႃႈ ႁူဝ်ပဝ်ႈၼႆၶႃႈ။ ပဵၼ်ၽႂ်ၵေႃႈဢမ်ႇႁူႉ ၶႃႈၵေႃႈဢမ်ႇယၢမ်ႈႁဵတ်းႁူဝ်ပဝ်ႈၽႂ်မႃးၶႃႈၼေႃႈ။ မႃးႁဝ်းမိူဝ်းႁဵတ်းယိပ်းၵွင်ႈဢဝ်လႃႈ ႁူဝ်ပဝ်ႈၼႆၶႃႈ ႁွင်ႉၶႃႈ။ ၶႃႈဝႃႈ တေမိူဝ်းယိပ်းၵွင်ႈၼႆ တေမိူဝ်းယူႇၸုမ်းလႂ် တေမိူဝ်းႁဵတ်းၸုမ်းလႂ်ၶႃႈၼႆ ၸုမ်းမၼ်းၵေႃႈၼမ်ၼႃႇၶႃႈၼႆ။ ၶႃႈယင်းတႅမ်ႈတွပ်ႇဝႆႉၸိူင်ႉၼႆ ယဝ်ႉယွၵ်ႇၵၼ်ၶႃႈၼေႃႈ။ ဢဝ်ပွၵ်ႈမၢင်လႂ် မၼ်းပဵၼ်ၸိူင်ႉၼႆၶႃႈ။ ၶႃႈဝႃႈ ယိပ်းၵွင်ႈသေလႄႈ တေယိုဝ်းၽူႈၶဵၼ်ဢဝ်ၼႆၵေႃႈ သမ်ႉပေႃးဢမ်ႇၶႂ်ႈႁူႉၸၵ်းၽူႈၶဵၼ်ဢဝ်ၶႃႈ ဝၼ်းမိူဝ်ႈၼႆႉ ဝၢၼ်ႈႁဝ်းမိူင်းႁဝ်း ၽူႈၶဵၼ် ဢၼ်ပဵၼ်မၢႆၼိုင်ႈၼၼ်ႉၼႆႉ မၢင်ၵေႃႉဢမ်ႇတၼ်းတူၺ်းၶႃႈၼႃႇ။ ၵမ်းမၼ်း ၶႄႇႁဵတ်းမႃး ႁဝ်းပဵၼ်ၽူႈၶဵၼ်ၶိုၼ်းယဝ်ႉၶႃႈလႃႈ။ ပေႃးတႃႇတေၵႂႃႇတေႃႇသူႈၽူႈၶဵၼ်မၢႆၼိုင်ႈၼၼ်ႉ ပေႃးဝႃႈၼႂ်းႁဝ်းၼင်ႇၵၼ် တိုၵ်ႉမီးၽူႈၶဵၼ်တေႃႇၵၼ်ၼႆ ဝႆႉၵႆၵႆၶႃႈလႃႈ မၼ်းၸၢင်ႈႁိုဝ်ၵႂႃႇတေႃႇသူႈၶႃႈ ၽူႈၶဵၼ်မၢႆၼိုင်ႈ။ တေလႆႈတေႃႇသူႈၵၼ် ၽူႈၶဵၼ်မၢႆသွင်ၼၼ်ႉတီႈၵေႃႈ ၼႂ်းမၢႆသွင်ၼၼ်ႉ ယွၼ်ႉပိူဝ်ႈႁဝ်းယူႇဝၢၼ်ႈလဵဝ်ၵၼ် ယူႇမိူင်းလဵဝ်ၵၼ်သေလႄႈ လေႃႇႁိမ်ၵၼ်ၼၼ်ႉၶႃႈ။ မၢႆသွင်ၼႆႉ ပတ်ႉဢဝ်တီႈၶႃႈလူး။ ၽူႈၶဵၼ်မၢႆသွင်။ ၽူႈၶဵၼ်မၢႆသၢမ် မၼ်းၵေႃႈ ၶဵၼ်ၵႆႉၺႃးၵၼ်ၼေႃႈၶႃႈၼေႃႈ။ ၽူႈၶဵၼ်မၢႆသၢမ် ၽူႈၶဵၼ်မၢႆသၢမ်ၼႆႉ ပဵၼ်ဢၼ်လႂ်ၼႆ ၼႂ်းမိူင်းထႆးၵေႃႈ ၼႂ်းမိူင်းတႆးၵေႃႈၼႆ ပတ်ႉၵၼ်မၢင်ၵၼ် ၼိူဝ်ၽိတ်းၼိူဝ်လႅင်းၼႆ လႆႈဝႃႈပဵၼ်ၽူႈၶဵၼ်မၢႆသၢမ်ၶႃႈၼေႃႈ။ လႃႇၵၼ်ထၢမ် ၶႃႈထၢမ်ၽၼ်းၵၼ် မႂ်းယူႇတီႈလႂ် မႂ်းယူႇပွတ်းလႂ်ၼႆ ထၢမ်ၵၼ်ၸိူဝ်းၼႆႉ ၼမ်ၼႃႇၶႃႈ။ မႂ်ႇသုင်ၶႃႈၼေႃႈ။ တေလၢတ်ႈၵႂႃႇထႅင်ႈၵေႃႈ ၵမ်း ႁႅင်းၼႅတ်ႉ တႅမ်ႈပႆႇသဵင်ႈၶႃႈ ႁႅင်းဝႅတ်ႉမၼ်းမူတ်းၶႃႈၼေႃႈ။ မႂ်ႇသုင်ၶႃႈ။